မိူဝ်ႈၼႆႉ ႁဝ်းတေဢဝ်လွင်ႈ ၵဵဝ်ႇၵပ်းလွင်ႈၸွမ်းလႅၼ်လိၼ် တႆး ထႆး ၼႃႇ ႁူမ်ႈပႃးတင်းမိူင်းယၢင်း ၸွမ်းလႅၼ်လိၼ်ၼႆႉ ႁဝ်းတေဢဝ်လွင်ႈၼႆႉမႃးဢုပ်ႇၵၼ် ၵဵဝ်ႇၵပ်းလွင်ႈသိုၵ်း ၵဵဝ်ႇၵပ်းလွင်ႈသိုၵ်းဝႃႉၶဝ် ၵဵဝ်ႇၵပ်းလွင်ႈသိုၵ်းတႆးႁဝ်း ၵဵဝ်ႇၵပ်းယၢင်းၶဝ်ၸိူဝ်းၼႆႉၼႆႉ ဝၼ်းၼႆႉ ႁဝ်းတေဢဝ်လွင်ႈၸိူဝ်းၼႆႉမႃးဢုပ်ႇၵၼ်တူၺ်းၵၼ်ၼႃႇ။ ၵွၼ်ႇႁဝ်းတေဢုပ်ႇၵၼ်လွင်ႈၼႆႉ မိူဝ်ႈၼႆႉၼႆႉ ႁဝ်းတေၵႂႃႇ ဢဝ်ၶၢဝ်ႇလွင်ႈမိူင်းဢမေႇရိၵၢၼ်ႇၶဝ် ဢွၵ်ႇမႃးလၢတ်ႈဢိတ်းၼိုင်ႈၵၼ်ၼႃႇ။ မိူဝ်ႈၼႆႉပဵၼ်ဝၼ်းထီႉ 21 ၼႆႉၼႆႉ တေႃႇၼႄႇထရမ်ႉၼႆႉ ၶဝ်ႈမႃးပဵၼ်ၸွမ်ၸိုင်ႈလူင် မိူဝ်ႈဝႃးၼႆႉၼႆႉ လႆႈပဵၼ်တၢင်းၵၢၼ်ၵႂႃႇ ယဝ်ႉတူဝ်ႈလီငၢမ်း ႁႂ်ႈၵေႃႈလႆႈမႃး တိၵ်ႉထၢၼ်ႇၼႆႉ သႃပၢၼ်းတူၼ်ၼႆႉ လႆႈမႃးတိၵ်ႉထၢၼ်ႇ ၶမ်းၽီးပႆႇပိူၼ်ႇၼႆႉၼၼ်ႉၼႃႇ လႆႈမႃးတိၵ်ႉထၢၼ်ႇဝႃႈ ၵဝ်လႆႈႁဵတ်းတၢင်းလီ ႁဵတ်းတႃႇၸိူဝ်ႉတႃႇၶိူဝ်း တေဢမ်ႇလႅၼ် တေဢမ်ႇၵူင် ၼႆႉၼႃႇ တေသိုဝ်ႈယူဝ်းမၢၼ်ႇမႅၼ်ႈ တေႃႇၵူၼ်းၼၼ်ႉၵူၼ်းမိူင်းၼႆႉၼႃႇ ဢၼ်မိူဝ်ႈဝႃးၼႆႉၵေႃႈ လႆႈမႃးတိၵ်ႉထၢၼ်ႇ တေဢမ်ႇပေႃးႁိုင် ဝႃႈယဝ်ႉၵေႃႈ လႆႈပိုၼ်ၽၢဝ်ႇဝႃႈ လွင်ႈတႃႇတေႁဵတ်းၵၢၼ်ၵႂႃႇတၢင်းမိူဝ်းၼႃႈၼႆႉ တေႁဵတ်းၸိူင်ႉႁိုဝ်ၼႆ ၵဵဝ်ႇၵပ်းလွင်ႈဢၼ်လႆႈႁႃသဵင်ဝႆႉတီႈၼၼ်ႈ လွင်ႈၶိုၼ်ႈၶွၼ်ႇ ၶိုၼ်ႈၽႃးသီတေႃႇ ၵူၼ်းတီႈဢၼ်ၵႃႉၶၢႆတေႃႇၶဝ်လႄႈ ဢၼ်လႆႈၼမ်ႉမျၢတ်ႈတေႃႇၶဝ်ၼမ်ၼမ်ၼၼ်ႉၼႆႉ ၶဝ်လႆႈၶိုၼ်ႈၽႃးသီ 10% ၼႆႉ 20% ၼႃႇ ၼႆ မိူၼ်ၼင်ႇၶႄႇၶဝ်ၼႆႉ ပဵၼ် 60% ဝႃႈၵၼ်ၼႃႇ။ တၢင်းၶၢႆမၢင်ၸိူဝ်းမၢင်မဵဝ်းၼႆႉ တေလႆႈၶိုၼ်ႈပဵၼ်မွၵ်ႈၵႃႈၼၼ်ႉ မၼ်းၼႆႉၵေႃႈ ပိူဝ်ႈဢဝ် ဢၼ်ၶဝ်ၶိုၼ်ႈၶွၼ်ႇၼၼ်ႉ ႁဵတ်းလႆႈ ႁႂ်ႈၵေႃႈ တေဢဝ်မိူဝ်းၸႂ်ႉၼႂ်းမိူင်းၶဝ်ၼႆႉ တေမိူဝ်းဢဝ် ႁႂ်ႈမိူင်းၶဝ်လႆႈငိုၼ်းၼမ်ၼမ် ႁႂ်ႈမိူင်းၶဝ်လႆႈၶိုၼ်ႈယႂ်ႇၼႆၼၼ်ႉၼႃႇ။ ဢၼ်ၼႆႉၵေႃႈပႃး ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶဝ်ႈမႃးပဵၼ်ၸွမ်ၸိုင်ႈ ၵေႃႈပဵၼ်ယုၵ်ႉထွင်း ဢၼ်ၼၼ်ႉၼႃႇၼႆႉ ပဵၼ်ၵႃႈပၢၼ်ၶမ်းၼႆႉၼၼ်ႉၼႃႇ ၵႃႈပၢၼ်ၶမ်းၼႆႉ မိူၼ်ၼင်ႇဝႃႈ တေယူႇလီၵိၼ်လီ တေႁႃငိုၼ်းလႆႈ ၵူၼ်းမိူင်းၶဝ်ၵေႃႈတေလႆႈ လၢႆးၵေႃႈတေသုင်ၼႆႉ ဝႃႈၵႂႃႇၸွမ်းၸိူင်ႉၼၼ်ၵႂႃႇ။ ယဝ်ႉၵေႃႈ ၸုမ်းဢသူဝ်းယႃႇဢၼ်ၵဝ်ႇၼႆႉ တေႁဵတ်းလၢႆလွင်ႈ ႁဵတ်းလူႉသုမ်း ႁဵတ်းၼၼ်ႉႁဵတ်းၼႆၼႆႉၵေႃႈ ဝႃႈၵၼ်သိုဝ်ႈသိုဝ်ႈၼၼ်ႉၼႃႇၼႃႇ။ ၵမ်းဝႃႈၼႆႉၵေႃႈ ဝႃႈၵၼ်သိုဝ်ႈသိုဝ်ႈ ၼႂ်းသၽႃးၶဝ်ၼၼ်ႉၼႃႇ။ ယဝ်ႉၵေႃႈ ဢၼ်ပဵၼ်ၸူဝ်ႇပၢႆႇတဵၼ်ႇ ဢၼ်တေလႆႈ ဢၼ်မူတ်းဢႃႇၼႃႇ ဢၼ်ၼႆႉၵေႃႈ လႆႈၵႂႃႇမွပ်ႈပၼ် လႆႈၵႂႃႇတၵ်ႉၵၼ်ဝႃႈ လမ်ႉလႃးၼႆၼၼ်ႉၼႃႇ ၵႂႃႇတင်းၽူဝ်တင်းမေးၵေႃႈဝႃႈ ႁဝ်းၵေႃႈ သူးတွင်းႁႂ်ႈသူႁဵတ်းၵႂႃႇ ၸိူင်ႉႁဝ်းႁဵတ်းၼႆ ၸိူင်ႉၼႆ ၸွမ်းၼင်ႇၽိင်ႈထုင်းၶဝ်ၼၼ်ႉၼႃႇၼႃႇ။ ၵမ်းဝႃႈၼႆၵေႃႈ ယဝ်ႉၵႂႃႇ ၼႆၵေႃႈ ပဵၼ်ၶၢဝ်ႇလင်တူဝ်ႈလုမ်ႈၾႃႉၼႃႇ။ ၼၢႆးတေႃႇၼႄႇထရမ်ႉ လႆႈမႃးပဵၼ်ၸွမ်ၸိုင်ႈ ၵေႃႉထီႉ 47 ၼႆႉၼႃႇ ၵေႃႉထီႉ 47 ၼႆႉ ၼႆႉၵေႃႈ ပဵၼ်ယုၵ်ႉထွင်း ပဵၼ်ယုၵ်ႉသင်ၼႆၵေႃႈ ၵေႃႈဝႃႈၵၼ်ၵႂႃႇ တီႈထွင်းတဵမ် ထွင်းတဵမ် ႁဝ်းၵေႃႈ တေပိုတ်ႇတူၺ်းၵၼ်ၵႂႃႇၼၼ်ႉၼႃႇ မၼ်းၵေႃႈ တေဢမ်ႇလွတ်ႈၵႂႃႇလႆႈၵေႃႈ ၵူၺ်းၼႃႇ။ ၸွမ်ၸိုင်ႈၼႆႉၵေႃႈ မီးဢႃႇၼႃႇ မိူၼ်ၼင်ႇဢမေႇရိၵႃးၼႆႉ ၸွမ်ၸိုင်ႈၼႂ်းမိူင်းၶဝ် ႁႂ်ႈမီးဢႃႇၼႃႇ ၼႂ်းမိူင်းၶဝ် တဵမ်တဵမ်ထူၼ်ႈထူၼ်ႈ ၵႂႃႇၵူႈတီႈၵူႈလႅၼ် ႁဵမ်ၵႃႈၼႆႉ ပႃးတင်းလုမ်ႈၾႃႉၸွမ်းဢႃႇၼႃႇ ၶဝ်ပဵၼ်မႁႃႇဢႃႇၼႃႇလူး ၶဝ်ပဵၼ်မႁႃႇဢႃႇၼႃႇ တင်းထႅၵ်ႉၼူဝ်ႇလူဝ်ႇၸီႇ လွင်ႈငိုၼ်းတွင်း ၸိူဝ်းၼႆႉ လွင်ႈလၵ်းၼၵ်းၵွင်ႈၵၢင်ႇ ၶိုတ်းၵၢပ်ႈ ၶိုတ်းပၢၼ်ၼႆ ၸိူဝ်းၼႆႉၼႆႉ ၶဝ်ပဵၼ်ၵႂႃႇၸွမ်းၸိူဝ်းၼၼ်ႉႁေ ၵွပ်ႈပိူဝ်ႈၼၼ် ဢႃႇၼႃႇၶဝ်ၼႆႉ မၼ်းတေယႂ်ႇၵႂႃႇပႃး ၼႂ်းလုမ်ႈၾႃႉ ပဵၼ်မၢင်တီႈမၢင်မိူင်းၼႆ ၸိူဝ်းၼႆႉၵေႃႈ ၼႂ်းလုမ်ႈၾႃႉၼႆႉ ဢီႈသင်တေလႅၵ်ႈလၢႆႈမႃး ဝႃႈႁႂ်ႈတေႃႇၼႄႇထရမ်ႉ ၶဝ်ႈမႃးပဵၼ်ၼႆၼႆႉ ႁဝ်းၵေႃႈပိုတ်ႇတူၺ်းၵၼ်ၵႂႃႇ။ ဢၼ်ၼႆႉၵေႃႈ တေလႆႈႁၼ်ၸႅင်ႈၸႅင်ႈလႅင်းလႅင်း မၼ်းၵေႃႈ ပိုၼ်ၽၢဝ်ႇမႃးၼၼ်ႉၼႃႇ တေႁဵတ်းၸိူင်ႉၼၼ် တေႁဵတ်းၸိူင်ႉၼႆၼႆႉ လွင်ႈဢၼ်တႃႇတေ လိုပ်ႈၵူၼ်းဢၼ်ၶဝ်ႈၵႂႃႇယူႇၼႂ်းမိူင်းၶဝ် ဢၼ်ၽိတ်းမၢႆမီႈၸိူဝ်းၼၼ်ႉ တေလိုပ်ႈမိူဝ်းၶိုၼ်း မိူင်းၽႂ်မိူင်းမၼ်းၼႆၼၼ်ႉၼႃႇ။ ၸိူဝ်းၼႆႉ ဢၼ်ၼႆႉၵေႃႈ တေႁဵတ်းသေၵႂႃႇၼၼ်ႉၼႆႉ မိူၼ်ၼင်ႇၸုမ်းမႅၵ်ႉသီႇၵူဝ်ႇၶဝ် ၸုမ်းဢၼ်တပ်ႉမိူင်းၶဝ် ၸိူဝ်းၼၼ်ႉၵေႃႈ တေႁဵတ်း ႁူဝ်ႉၵၼ်ႈ ၼႆၼႃႇ ဢၼ်တီႈ ဢၼ်ၽိတ်းၽိတ်းၸိူဝ်းၼၼ်ႉ ဢၼ်ၽၢတ်ႉသပွတ်ႉမူတ်း ဝီႇသႃႇမူတ်း သင်သင်ၸိူဝ်းၼၼ်ႉ ၵေႃႈမီးယူႇ ၵူၼ်းဢၼ်ၶဝ်ႈၵႂႃႇၼႆႉ ဢုပ်ႉၽယုပ်ႉၶဝ်ႈၵႂႃႇယူႇၼႂ်းမိူင်းၶဝ်ၼႆႉ မီးယူႇ ၵမ်ႈၽွင်ႈဝႃႈ ၸမ် 20 လၢၼ်ႉဝႃႈၼႃႇ။ ၸႃႉဢၼ်ပၢႆႈၽေးၸိူဝ်းၼၼ်ႉတႄႉ ဢမ်ႇထုၵ်ႇတွင်ႈ ပဵၼ်ၼင်ႇ ၸႃႉဢၼ်ပၢႆႈၽေး ၸႃႉဢၼ်ၶဝ်ႈၵႂႃႇ ႁဵတ်းဝီႇသႃႇၵႂႃႇလီႁေ ႁွမ်ၵႂႃႇႁဵတ်းၵၢၼ်ၼႆ သင်ႁဵတ်းၼႆ ၸိူဝ်းၼၼ်ႉ ဢၼ်ၽိတ်းၸိူဝ်းၼၼ်ႉၼႃႇ တေလိုပ်ႈဢွၵ်ႇ ၼႆႉ ႁဝ်းၵေႃႈပႂ်ႉတူၺ်းၵၼ်ၵႂႃႇ မီးယူႇလၢႆၶေႃႈၵႂႃႇ ဢၼ်ၵျၢမ်းၵျၢမ်းၸိူဝ်းၼႆႉၼႃႇ။ ဢၼ်ၼႆႉၵေႃႈပဵၼ်မိူင်း မႁႃႇဢမ်းၼၢတ်ႈ မိူင်းဢမေႇရိၵၢၼ်ႇ ဢၼ်တႃႇတေပဵၼ်ၵႂႃႇတၢင်းၼႃႈၼႆႉ ၼႆႉပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈလႆႈႁပ်ႉႁူႉၵၼ်ၵႂႃႇၵမ်ႈၽွင်ႈ။ ႁဝ်းၵေႃႈလူဝ်ႇထွမ်ႇၶၢဝ်ႇၵၼ် ၶိုတ်းၶိုတ်းၸမ်ၸမ် လွင်ႈလုမ်ႈၾႃႉၼႆႉၵွၼ်ႇၼႃႇ ပေႃးဝႃႈမၼ်းၵေႃႈမႃးၵဵဝ်ႇၵပ်းလွင်ႈႁဝ်းမိူၼ်ၵၼ်ၼႃႇ ၸိူင်ႉၼႆ။ ဢၼ်ၼႆႉႁဝ်းၵေႃႈ ၵေႃႈ ထွမ်ႇထၢမ်ၵၼ်ၵႂႃႇ။ ၵမ်းၼႆႉ ႁဝ်းမႃးလွင်ႈ ဢၼ်ဝႃႈ လႆႈၵိူၼ်ႇဝႆႉမိူဝ်ႈၵႆႈၼၼ်ႉ လႆႈၵိူၼ်ႇဝႆႉ လၢတ်ႈဝႆႉမိူဝ်ႈၵႆႈၼၼ်ႉ ဢိတ်းၼိုင်ႈၵေႃႈ ၵဵဝ်ႇၵပ်းလွင်ႈ ၸွမ်းလႅၼ်လိၼ်ထႆး လႅၼ်လိၼ်မၢၼ်ႈ လႅၼ်လိၼ်တႆးၼႆႉ ၸိူဝ်းၼႆႉ ပဵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ ပိူၼ်ႈၼင်ႇ လူင်ပွင်ၸိုင်ႈထႆးၶဝ်ၵေႃႈ ပိူၼ်ႈၽၢဝ်ႇမႃးယဝ်ႉၼႃႇ လွင်ႈတႃႇတေယႃႈမဝ်းၵမ်ႁိုဝ် လွင်ႈၸုမ်းသၵႅမ်ႇမႃႇ ဢွၼ်ႇလၢႆးႁိုဝ် ၸုမ်းၶႄႇသီထဝ်ႈၶဝ်ၼၼ်ႉ မႃးလွၵ်ႇ ၵူၼ်းႁူဝ်ၼႂ်းတူဝ်ၵမ်ႇၽႃႇၼႆႉ ၼႆႉၵေႃႈ ပိူၼ်ႈတေပၢပ်ႇဝႃႈၸိူင်ႉၼၼ်။ ယဝ်ႉၵေႃႈ မိူၼ်ၸိူင်ႉတင်းမျႃးဝတီႇႁိုဝ် တင်းမႄႈသွတ်ႇႁိုဝ်ၼႆၵေႃႈ မိူဝ်ႈၵူႈပွၵ်ႈၼႆႉ မီးၵႃႈလႂ် မီးသိူဝ်ၵူဝ်ႇၵူဝ်ႇ ၶႄႇပၢၵ်ႉၼႆႉ မၼ်းတေၼႆႉ မိူဝ်ႈၼႆႉ လၢမ်းၵႂႃႇထႅင်ႈ မီးထႅင်ႈၵႂႃႇတင်း ဢမ်ႇၽိူဝ်းၽူဝ်ႉၽႃႉ ဢၼ်ဝႃႈၼၼ်ႉၼႃႇ ၸႄႈဝဵင်းၽူဝ်ႉၽႃႉ ဢၼ်ဝႃႈၼၼ်ႉ ပူၼ်ႉမႄႈသွတ်ႇၵႂႃႇထႅင်ႈ မွၵ်ႈ 30 ၵီႇလူဝ်ႇၼႆႉၼႆႉ ဢၼ်ၼၼ်ႉၵေႃႈ ၵႂႃႇမီးတၢင်းထႅင်ႈၼႆဝႃႈၼႃႇ။ တၢင်းလူင်းၵႂႃႇၼႆႉ ပေႃးၵႂႃႇထိုင် ၽယႃးတွင်ႇသူႇပုၼ်ႉၼႃႇၼႃႇ ၸေႇတီႇသၢမ်ဢူင်းပုၼ်ႉၼႃႇ ၵၢၼ်ႇၸၼပူႇရီႇပုၼ်ႉၼႃႇၼႃႇ တူင်ႇၶၢမ်ႈၼၼ်ႉ တၢင်းမိူင်းမွၼ်းပုၼ်ႉၼႃႇ တၢင်းပုၼ်ႉၼႃႇ ၼၼ်ႉၼႃႇ တၢင်းၵႂႃႇတီႈပုၼ်ႉၼႃႇ ၸွမ်းလႅၼ်လိၼ်ထႆး ႁဵတ်းလႅၼ်လိၼ်မၢၼ်ႈ ႁဵတ်းၼႆ ၸၢပ်ႈၵၼ်လူင်းၵႂႃႇ တီႈတၢင်းၼႆႉ မၼ်းၸဝ်ႈဝႃႈ မၼ်းတေႁၢႆလႆႈငၢႆႈငၢႆႈၼႃႇ မီးပဵၼ်ႁူဝ်မိုၼ်ႇႁူဝ်ႁဵင်မၼ်းဝႃႈ ၵူၼ်းဢၼ်ယူႇၼႂ်းပိုၼ်ႉတီႈၶွင်ဢၼ်တီႈ ၸုမ်းၶႄႇသီထဝ်ႈၶဝ်ၼႆႉ ဢၼ်လွၵ်ႇလူင်းၼႆႉ ဢၼ်သၵႅမ်ႇမႃႇၶဝ်ၼႆႉ မီးပဵၼ်ႁူဝ်မိုၼ်ႇမၼ်းဝႃႈၼႆ မိူဝ်ႈလဵဝ်ၼႆႉၼႃႇ မီးပဵၼ်ႁႃႈတီႈဝႃႈၼႆ ၸိူင်ႉၼႆၵေႃႈ ပိူၼ်ႈတေၶပ်ႉၶိုင်ၸိုင် ယႃႇဝႃႈတေၵႂႃႇႁုပ်ႈသိမ်း ယႃႇဝႃႈတေၵႂႃႇမိပ်ႇငႅၼ်းၶဝ် ႁႂ်ႈမၼ်းႁၢႆလႃႈ သမ်ႉၼမ်ၶိုၼ်ႈၼမ်ၶိုၼ်ႈ တီႈတီႈသမ်ႉပေႃး ဝၼ်းၼၼ်ႉ မီးသွင်တီႈ ၸိူင်ႉၼႆ ၶႄႇပၢၵ်ႉ ႁဵတ်းႁႂ်ႈတင်းသိူဝ်ၵူဝ်ႇၵူဝ်ႇၼိုင်ႈလႃႈ ၵမ်းၼႆႉ မၼ်းၵႂႃႇထႅင်ႈ ၵမ်းၼႆႉ တၢင်းဢမ်ႇၽိူဝ်းၽူဝ်ႉၽႃႉၼႆႉ ယင်းၵေႃႈ ဝၢၼ်ႈၶျွင်ႈၶႅပ်ႈၼႆဝႃႈၼၼ်ႉ ဝၢၼ်ႈၶျွင်ႈၶႅပ်ႈၼႆဝႃႈၼၼ်ႉၼႃႇ တူင်ႇသိုဝ်ႈၼႃႈၵၼ်တင်းဢမ်ႇၽိူဝ်းၽူဝ်ႉၽႃႉၼႆႉ ဢၼ်ၼၼ်ႉၵေႃႈပဵၼ်ၸုမ်း PDF ၶဝ် ဢၼ်ၼၼ်ႉပဵၼ်သိုၵ်းယၢင်း ယၢင်းပုတ်ႉထၼၼ်ႉၼႃႇ DKBA ဢၼ်ၼၼ်ႉၼႃႇ ယၢင်းပုတ်ႉထၼၼ်ႉၼႃႇ ယၢင်းပုတ်ႉထ ဢၼ်ၵုမ်းထိင်းၵၼ်ၼၼ်ႉ ႁူဝ်ၼႃႈလူင်ၶဝ်ၼၼ်ႉ ပဵၼ်တႆး ပဵၼ်တႆး ၸၢႆးၵျေႃႇလႃႉဝႃႈၼၼ်ႉၼႃႇ ပဵၼ်ဢုပ်ႉပိူင်ႇယူႇတီႈ ၵႃႈတီႈဝၢၼ်ႈၶျွင်ႈၶႅပ်ႈ ဢၼ်သိုဝ်ႈၼႃႈၵၼ်တင်းဢမ်ႇၽိူဝ်းၽူဝ်ႉၽႃႉၼၼ်ႉ ၵူၼ်းလူင်ၶဝ်ၼၼ်ႉ ပူဝ်ႇလူင်ၶဝ်ၼၼ်ႉ ၵူၼ်းလူင်ၶဝ်ၼၼ်ႉ ပဵၼ်တႆး ပဵၼ်ႁူဝ်ၼႃႈႁေ ဢုပ်ႉပိူင်ႇဝႆႉ ၵႃႈတီႈၼၼ်ႉၼၼ်ႉ ၵမ်ႈၼမ်တေပဵၼ်ဢၼ် သၵႅမ်ႇမႃႇၼၼ်ႉၼႃႇ ဢၼ်လွၵ်ႇလူင်းၼၼ်ႉၼႃႇ ၵႃႈၼၼ်ႉၵေႃႈၼႆႉ ထႆးၶဝ်ၵေႃႈဢွၵ်ႇၶၢဝ်ႇမႃးၸိူင်ႉၼၼ်ၼႆႉ သိုၵ်းယၢင်း သိုၵ်း DKBA သိုၵ်းယၢင်းပုတ်ႉထၼႆႉ ဢၼ်ၼၼ်ႉ ၵူၼ်းၵုမ်းထိင်းယူႇၵႃႈၼၼ်ႉ ဢုပ်ႉပိူင်ႇယူႇၵႃႈၼၼ်ႉ ၼၼ်ႉပဵၼ် ၸၢႆးၵျေႃႇလႃႉၼႆႉ ဢၼ်ၼႆႉလႆႈပဵၼ်ႁူဝ်ၼႃႈသိုၵ်းယၢင်းၼႆႉ ဢၼ်ၼႆႉႁဝ်းၵေႃႈႁပ်ႉႁူႉၵၼ်။ ၵမ်းၼႆႉ ႁဝ်းၶိုၼ်းမႃးထႅင်ႈ တၢင်းပွတ်းတႆးႁဝ်းၼႆႉလႄႈ ၵမ်းၼႆႉ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ လႆႈယိၼ်းၶၢဝ်ႇ ၵဵဝ်ႇၵပ်းလွင်ႈဝႃႉလႅင် ၵဵဝ်ႇၵပ်းလွင်ႈထႆးၶဝ် တင်းမႄႈႁွင်ႈသွၼ် တင်း ပၢင်မၢၵ်ႇၽႃႉ မိူင်းပၢႆးၼၼ်ႉဝႃႈၼၼ်ႉ ဢၼ်ဝႃႈ ႁႂ်ႈသိုၵ်းဝႃႉၶဝ်ထွႆဢွၵ်ႇ ၼႂ်းၶၢဝ်းတၢင်း 1 လိူၼ် ၼႂ်းဝၼ်းထီႉ 18 12 လိူၼ်ၼႆႉ ႁႂ်ႈဢွၵ်ႇၼႆ။ မိူဝ်ႈၼၼ်ႉတႄႉ မိူဝ်ႈပႆႇထိုင် 18 12 လိူၼ်ၼၼ်ႉ ႁဝ်းၵေႃႈဢွၼ်ၵၼ်ထွမ်ႇတူၺ်းဝႃႈ ပၢင်တိုၵ်းၸွင်ႇတေၵိူတ်ႇၶိုၼ်ႈ ထႆးၶဝ်ၸွင်ႇတေၶႂ်ႈယိုဝ်းၵႂႃႇသင်ၼႆ။ လၢႆၵေႃႉၵေႃႈဝႃႈ ဢမ်ႇလွတ်ႈယဝ်ႉၼႆ မၢင်ၵေႃႉၵေႃႈဝႃႈ မီး ဢမ်ႇပဵၼ်လႆႈၼႆ။ ၵူၺ်းၵႃႈ ပူၼ်ႉမႃး မၼ်းပဵၼ် 1 လိူၼ်ၼၼ်ႉၼႃႇ မၼ်းပဵၼ်လႆႈၼႆ။ ပိူဝ်ႈၶိင်ႇယၢမ်းၼၼ်ႉ ၼႂ်းသၽႃးၶဝ်ၵေႃႈ ႁဵတ်းပၢင်ၵုမ်ၵၼ်ႁေ ၶဝ်ၵေႃႈမီးတႅၼ်းၽွင်း ၽၢႆႇၶၢၼ်ႉၶဝ် တၢင်ႇထိုင်ဝႃႈ သဵၼ်ႈတၢင်းဢၼ်ၵႂႃႇတၢင်းလႅၼ်လိၼ်ၸိူဝ်းၼၼ်ႉၼၼ်ႉ ႁဝ်းလႆႈပွႆႇႁိုင်ၼႃႇ ႁေၵေႃႈ ဢမ်ႇလႆႈၵႂႃႇတူၺ်းမၼ်း ဢမ်ႇလႆႈၵႂႃႇလူလႄသင် ဢၼ်လႅၼ်လိၼ်ႁဝ်းၶႅၼ်ႇၵၼ်ၼၼ်ႉ မၼ်းပဵၼ်ထိူၼ်ႇပဵၼ်လွႆ ႁဝ်းၵေႃႈပွႆႇဝႆႉၸိူင်ႉၼၼ်ဝႆႉၼႆ။ ႁေႁဝ်းၵေႃႈ ၸုမ်းဝႃႉၶဝ်ၼႆႉ မႃးယူႇ မိူၼ်ၸိူင်ႉၼင်ႇ တၢင်းလွႆႁူဝ်မႃႉ ႁေဝႃႈ တၢင်းၼွင်လူင် ဢၼ်ဝႃႈတၢင်း ဢမ်ႇၽိူဝ်းပၢႆးလႄႈ တၢင်းပၢင်မၢၵ်ႇၽၢၼ် ၸၢပ်ႈၵၼ်ၼၼ်ႉ တီႈၼၼ်ႈၼႆႉ ၶဝ်ၵေႃႈမႃးဝႃႈ ႁေ ပေႃးပဵၼ်ၼၼ်တႄႉ ႁဝ်းလူဝ်ႇႁဵတ်းတၢင်းၶိုၼ်ႈၵႂႃႇ တၢင်းလွႆတႆးလႅင်း ၼႆၼၼ်ႉၼႃႇ။ ပေႃးၶဝ်လၢတ်ႈၵၼ်ၼႂ်းသၽႃး ယွၼ်းၵၼ်ၼႂ်းသၽႃးၼႆၵေႃႈ ၼႂ်းပၢင်ၵုမ်ၶဝ်ၵေႃႈ ပၼ်ၵမ်းလဵဝ်ဝႃႈ တေႁဵတ်း တေပၼ်ငိုၼ်း တႃႇတေႁဵတ်းတၢင်းၶိုၼ်ႈၵႂႃႇ လုၵ်ႉတီႈပၢင်ၶၢမ်ႈ ၶိုၼ်ႈၵႂႃႇလွႆတႆးလႅင်းၼႆႉ 27 ၵီႇလူဝ်ႇ ၼႆၼႆႉ တေပၼ်မႃးငိုၼ်းၼႆႉ ဢသူဝ်းယႃႉၵေႃႈ လူင်းလၢႆးမိုဝ်းပၼ်ဢဝ်ၼႆ။ ဢၼ်ၼႆႉၵေႃႈ ပိူၼ်ႈတေႁဵတ်းဝႃႈၼႃႇ။ ပိူၼ်ႈတေႁဵတ်း ႁဵတ်းယူႇမႃး ၵူႈပွၵ်ႈၶႃႈ ႁဵတ်းလႃႈၼႆ မၼ်းမီးၽႅၼ်ၵၢၼ်ၼၼ်ႉၼႃႇ။ ပေႃးမီးၽႅၼ်ၵၢၼ်ၼႆ မီးၽႅၼ်ၵၢၼ်ၼႆ ပေႃးဝႃႈၶဝ်ႁဵတ်းတၢင်းၼႆႉၵေႃႈ ထိုင်လွႆတႆးလႅင်းဢဝ်ၼႆ ၸွမ်းၸႄႈႁိမ်းႁွမ်းၸႄႈၼၼ်ႉႁိုဝ်ၼႆ ၸွမ်းလွႆၸႄႈၼၼ်ႉႁိုဝ်ၼႆ သဵၼ်ႈတၢင်းတီႈဢၼ်ဝႃႉၶဝ်ၵႂႃႇၵႂႃႇမႃးမႃး မိူၼ်ၸိူင်ႉ လုၵ်ႉတၢင်းလႂ် လုၵ်ႉတၢင်းမိူင်းထႃးမႃးၼႆႉ လုၵ်ႉတၢင်းၼမ်ႉၵတ်းမႃးၼႆႉ မၼ်းမီးၼႃႇ သဵၼ်ႈတၢင်းထႅဝ်ထႅဝ်ၼၼ်ႉ ပဵၼ်လွႆပဵၼ်လႃႇလၢႆလၢႆၼၼ်ႉၼႃႇၼႃႇ။ တေမႃးထႅမ်ၵၼ် မိူၼ်ၸိူင်ႉမႃးယူႇ တၢင်းလွႆၶေႃးမႃႉ ဢၼ်ဝႃႈၼႆႉ တၢင်းလွႆၼွင်လူင် ဢၼ်ဝႃႈၼႆႉ တၢင်းမႄႈၼမ်ႉလၢင်း ဢၼ်ဝႃႈၼႆႉ မၼ်းမီးယူႇ ႁႃႈတီႈၼႆႉ ပႅတ်ႇတီႈၼႆႉ တေႃႈၶဝ်ဝႃႈ မၢင်ၵေႃႉဝႃႈႁႃႈတီႈ။ ဢၼ်လမ်းလမ်းၼၼ်ႉ ယူႇၼႂ်းၶဵတ်ႇထႆးၼႆႉ ဢၼ်ယူႇၼႂ်းၶဵတ်ႇၶဝ် သၢမ်တီႈၼႆႉ ၼၼ်ႉၼႃႇ ႁႃႈတီႈပႅတ်ႇတီႈၼႆႉ မီးယူႇၸိူင်ႉၼၼ်။ ၵူၼ်းၶဝ်မီးယူႇ မွၵ်ႈ 50 ပၢႆပၢႆၵေႃႈ ယင်းၵဝ်ႇၼႆႉ ပေႃးဝႃႈ ၶဝ်လမ်းၵၼ်ၼႂ်းၶဵတ်ႇထႆး ႁႂ်ႈၶဝ်ဢွၵ်ႇ ပေႃးဢမ်ႇဢွၵ်ႇ ၶမ်ႈတေယိုဝ်းတေမၢင်ၵၼ် ဢၼ်ဝႃႈၼႆႉ သင်ႇၶႃႇရႃႇမၼ်းတေယၢဝ်းၼၼ်ႉၼႃႇ တေယၢဝ်းႁႂ်ႈၵေႃႈ တေသုၵ်ႉသၵ်ႉတေမၢင်ၵၼ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်တေႁဵတ်းတၢင်းၶိုၼ်ႈ ၵႂႃႇၼိူဝ်လွႆ ၸမ်တမ်ၼင်ႇလွႆတႆးလႅင်းၼၼ်ႉ ႁဵဝ်ႇလႄႈ ၵမ်းၼႆႉ ပေႃးၶဝ် ၵႂႃႇ ၸမ်ၸမ်သဵၼ်ႈတၢင်း တီႈဢၼ်ဝႃႉၶဝ် ၵႂႃႇတၢင်း လွႆၶေႃးမႃႉႁႃႉ ၵႂႃႇတၢင်းၼွင်လူင်ႁႃႉ ၵႂႃႇတၢင်းဢမ်ႇၽိူဝ်းပၢႆး တၢင်းဢမ်ႇၽိူဝ်းပၢင်မၢၵ်ႇၽၢၼ်ၼၼ်ႉ လႅၼ်လိၼ်ၸပ်းၵၼ် ၸိူဝ်းၼၼ်ႉ မၼ်းတေငၢႆႈၼၼ်ႉၼႃႇ။ ပေႃးႁဵတ်းၼၼ် တေငၢႆႈ။ ဢၼ်ၼႆႉၵေႃႈ မၼ်းပဵၼ်ၽႅၼ်ၶွင်ၶဝ်မဵဝ်းၼၼ်ႉၼႃႇ။ ၶဝ်တေႁဵတ်းၵၢင်ဝႆႉၼႆႉ ပေႃးၶဝ်ၵႂႃႇႁဵတ်းၸိူင်ႉၼႆတႄႉ မၼ်းဢမ်ႇတၢပ်ႈၵႂႃႇယိုဝ်းၵႃႈတီႈ ၶေႃးမႃႉၼၼ်ႉၵႂႃႇ လွႆၶေႃးမႃႉၼၼ်ႉၵႂႃႇ။ ပေႃးယိုဝ်းၵၼ်ၼၼ်ႉတႄႉ ၶဝ်ဢမ်ႇတေၵႂႃႇထႅမ်ၵၼ် သမ်ႉတေသုၵ်ႉသၵ်ႉတီႈပၼ်ႁႃယႂ်ႇၼၼ်ႉၼႃႇ။ သဵၼ်ႈတၢင်းတႃႇတေမႃးထိုင် ပၢင်မၢၵ်ႇၽၢၼ် မႃးထိုင်မိူင်းၽၢႆၼႆႉ မၼ်းဢမ်ႇၸႂ်ႈငၢႆႈၼေႃႈၼႃႇ။ မၼ်းမႃးမီးသဵၼ်ႈတၢင်းလဵဝ်ၵေႃႈ ႁဵတ်းမႃးၸွမ်းႁူၺ်ႈၸွမ်းလွႆလူင်း ၵႆဝႃႈၵႆဢႃႈ ယၢဝ်းပႃးယၢဝ်းပိူဝ်ႈ။ ပေႃးၶဝ်ၵႂႃႇပႂ်ႉဝႆႉၸွမ်းသဵၼ်ႈတၢင်း ဢၼ်ၸမ်ၸိမ်ႈ လႅၼ်လိၼ်ၸပ်းၵၼ်ၼႆႉ ၸွမ်းသဵၼ်ႈတၢင်း တီႈဢၼ်ၶဝ်တေမႃးထႅမ်ၵၼ်ဢမ်ႇလႆႈၼၼ်ႉၼႆတႄႉ မၼ်းၸင်ႇယၢပ်ႇႁႅင်းတႃႇလွႆၶေႃးမႃႉ မၼ်းၸင်ႇယၢပ်ႇႁႅင်းၼၼ်ႉ လွႆၼွင်လူင်။ မၼ်းငၢႆႈငၢႆႈၶႃႈလႄႈၼၼ်ႉ။ ၼၼ်ႉ မၼ်းပဵၼ်ၸိူင်ႉၼၼ်ၼႆႉ။ ဢၼ်ၼၼ်ႉပဵၼ်ၽႅၼ်ၵၢၼ် ပဵၼ်ၽႅၼ်ၵၢၼ် မိူၼ်ၸိူင်ႉဝႃႈ ထိူၼ်ႇၵေႃႈယႃႇႁႂ်ႈလႅဝ် ပၢင်တၢႆးၵေႃႈႁႂ်ႈလႆႈ ဢၼ်တႆးဝႃႈၸိူင်ႉၼၼ်ၼႃႇ။ တေၸႂ်ႉလၢႆးမိပ်ႇၵၼ် ႁဵတ်းၸိူင်ႉၼၼ်ၵၼ်ၼၼ်ႉၼႃႇ။ ပေႃးတေဢဝ်ဢဵၼ်ႁႅင်းၼႆၵေႃႈ မၢင်ၵၼ်ၼၼ်ႉၵေႃႈ ႁႆႈၵၼ်ၼၼ်ႉလႄႈ ၵမ်ႈၽွင်ႈလုၵ်ႉမႃး မၼ်းသုၵ်ႉသၵ်ႉယၢဝ်း ယၢဝ်းတူဝ်ႈ လုၵ်ႉတီႈလဵၵ်ႉလဵၵ်ႉ မၼ်းပဵၼ်ယႂ်ႇယႂ်ႇၼၼ်ႉၼႃႇ။ တႄႇဝႃႈ ပိူၼ်ႈဢဝ်လၢႆးလီႁဵတ်းၼႆ ၵမ်းၼႆႉၵေႃႈ ပေႃးၶဝ်ႁဵတ်းၸိူင်ႉၼႆၵေႃႈ မၼ်းၵေႃႈတေၶဝ်ႈတၢင်းႁဝ်းၽွင်ႈၼႃႇ။ ၼႂ်းတႆးၼႆႉ ၵမ်းၼႆႉၵေႃႈ တေမႃးပိုင်ႈဢိင်တႆးၽွင်ႈဢႃႈဝႃႈ ၵႃႈၼႂ်းတႆးလူး ယူႇၵႃႈၼႂ်းၼႃႈ ထႆးလူး ယူႇၵႃႈၼႂ်းၼႃႈ ယူႇၶဵတ်ႇၸိူဝ်းၼႃႈ ၼႆႉ တႃႇတေႁဵတ်းၵၢင်ၸုမ်း ဝႃႉၶဝ်ၼႆႉ ၵွပ်ႈပိူဝ်ႈၶဝ်ႁၼ်ဝႃႈ ဝႃႉၶဝ်ၼႆႉ မႃးႁဵတ်းသုၵ်ႉသၵ်ႉ မႃးႁဵတ်းယႃႈဝႃႈ ႁဵတ်းသင်ဝႃႈၼႆႁိုင်လႃႇ ယူႇယူႇၶဝ်ၺွပ်းလႄႈ ၼႂ်းမိူင်းထႆးၼႆႉ။ ဢၼ်ၼႆႉ မၼ်းၵေႃႈပဵၼ်ၸိူင်ႉၼၼ်မႃး လၢႆပီမိူင်းဢႃႈ။ ၶဝ်ၵေႃႈဝႃႈလႆႈပွႆႇပႃႇလႃႉလိူဝ်းမႃးႁိုင်ၼႃႇယဝ်ႉ ႁဝ်းဢမ်ႇလႆႈမႃးတူၺ်းတႄႉတႄႉၼႆ ၶဝ်ၵေႃႈဝႃႈ ဢၼ်ၼႆႉႁဝ်းယုပ်ႈယွမ်း ၼႂ်းမိူဝ်ႈလဵဝ်ၼႆႉ ပၼ်ႁႃမၼ်းၼႆႉ မၼ်းၸမ်လႅၼ်လိၼ်ႁဝ်း ၸမ်လိၼ်ႁဝ်းၼႃႇ ၼႆႉ ၽေးၸိူဝ်းၼႆႉ ၶဝ်ႈမႃးႁဵတ်းၼႆတိၵ်းတိၵ်းၼႆ ၶဝ်ၵေႃႈလႆႈမႃးႁူႉတူဝ် ၶဝ်ၶိုၼ်းတိုၼ်ႇၶိုၼ်ႈမႃး ၶဝ်ၵေႃႈ တႃႇတေႁႃလၢႆးၵႄႈမၼ်းၼႆႉၼႃႇ။ တႃႇတေႁႃလၢႆးၵႄႈမၼ်းတႄႉ ဢၼ်ၼိုင်ႈတႄႉ မိူၼ်ၶႃႈဝႃႈမိူဝ်ႈၵီႈၼၼ်ႉၼႃႇဝႃႈ ႁဵတ်းတၢင်းၶိုၼ်ႈၵႂႃႇတီႈလွႆတႆးလႅင်းၼႆႉ ႁႂ်ႈမၼ်းၶိုၼ်ႈၵႂႃႇငၢႆႈငၢႆႈဢေႈ။ ၵမ်းၼႆႉ ႁႂ်ႈမၼ်းတေဝႃႈ တႆးသူၵေႃႈယူႇၵႃႈၼႆႉလႄႈ ထႆးႁဝ်းတေၵႂႃႇယူႇၵႃႈၼႆႉလႄႈ ႁႂ်ႈမၼ်းဢိူမ်ႈၸမ်ၵၼ် သင်ၵၼ်ၵႂႃႇတိၵ်းတိၵ်းၵေႃႈ ယႃႇပေႁႂ်ႈၸုမ်းဝႃႉၶဝ်ၼႆႉ လႆႈၶဝ်ႈမႃး ထႅင်ႈ ယႃႇပေႁႂ်ႈၶဝ်လႆႈမႃး သင်ဝႃႈပဵၼ်ပၢင်တိုၵ်းၵၼ် တင်းလွႆၶေႃးမႃႉ ၼမ်ႉလၢင်း တင်းၼွင်လူင်ၼႆၵေႃႈ မၼ်းဢမ်ႇၸၢင်ႈထႅမ်ၵၼ်။ ပေႃးဢမ်ႇၸၢင်ႈထႅမ်ၵၼ် မၼ်းၵေႃႈဢမ်ႇလႆႈလႄႈ ဢမ်ႇၸၢင်ႈထႅမ်ၵၼ် ဢမ်ႇလႆႈ ထႅမ်ၵၼ် မၼ်းၵေႃႈယၢပ်ႇ တၢင်းၵေႃႈယၢပ်ႇ ဢီႈသင်ၵေႃႈယၢပ်ႇၼႃႇ။ ဢၼ်ၼႆႉတူၺ်းလႄႈ တပ်ႉသိုၵ်းဝႃႉၶဝ်ၼႆႉ ယူႇယူႇ မႃးပေႃႇလဵမ်ႈ တင်းမိူင်းၽၢင် ဢမ်ႇၸႂ်ႈ တင်းမိူင်းၽၢင် တင်းမိူင်းပၢႆးၼႆႉ ႁဝ်းၵေႃႈ ၼမ်ထၢင်ႇဢိတ်းၼႆႉၼႃႇ။ တင်းတင်းတီႈဝႃႉၼႆႉ မီးတႄႉမိူင်းလႂ်မိူင်းလီဝႃႈၼႆ ယူႇတႄႉတင်းပၢင်သၢင်း ၸပ်းၸပ်းမိူင်းၶႄႇဝႃႈၼႆ ႁဝ်းလႆႈမႃးတင်ႈတပ်ႉယူႇၸွမ်းလႅၼ်လိၼ်ထႆးၼႆႉ မီးယူႇၵႃႈႁိုဝ်ၼႆ မီးယူႇ 80 ဝႃႈၼႆ ယူႇ 80 ဝႃႈၼႆၼႃႇ။ ၼႂ်းဢၼ်ၸပ်းယူႇၵဵင်းႁၢႆး ၵဵင်းမႆႇ ႁႄႉ မႄႈႁွင်ႈသွၼ်ၼႆႉ ဢၼ်ဝႃႉၶဝ်ၼႆႉ ယူႇႁိမ်းလႅၼ်လိၼ် မၢင်တီႈၵေႃႈ ဢၢတ်ႇၸႃႇၶဝ်ႈမႃးၼႂ်းလႅၼ်လိၼ်ထႆးၽွင်ႈ ၸိူင်ႉၶဝ်ဝႃႈၼၼ်ႉၼႃႇ။ မၢင်ပွၵ်ႈၵေႃႈ ၶဝ်ၼႆႉ ယူႇႁၢင်ႇၵၼ်ၼႆႉ ဢမ်ႇၸၢင်ႈၵႆၵၼ်ၼႆႉ မီး 80 တီႈဝႃႈ။ တႆးႁဝ်းမီးလၢႆတီႈလႃႇ၊ တႆးႁဝ်းမီးႁႃႈတီႈၼႃႇ၊ တႆးႁဝ်းမီးႁႃႈတီႈ၊ ဝႃႉၼႆႉမီး 80 တီႈ။ ဝႃႉၶဝ်တီႈယူႇငဝ်ႈၶဝ်ၼႆႉ မီးပဵၼ်ပၢင်သၢင်းပုၼ်ႉ။ ၼႆႉ ၵႃႈၵွၼ်ႇပုၼ်ႉမႃးၼႆႉ ႁဝ်းလႆႈဝၢင်းၽႅၼ်ၸိူင်ႉႁိုဝ်လႃႇ လွင်ႈၵၢၼ်ၽၢႆႇၵၢၼ်သိုၵ်းၵၢၼ်မိူင်း ၵၢၼ်ပိုၼ်ႉတီႈႁဝ်းၼႆႉ ဢၼ်ဝႃႈၼၼ်ႉ မၼ်းၸူးဢၼ်ၵဝ်ႇၵဝ်ႇၵေႃႈလႄႈ မၼ်းဢမ်ႇႁၢင်ႈႁႅၼ်းဢီႈသင် တႃႇတေၶိုၼ်ႈၼႃႈလႄႈ။ ဝႃႉၶဝ်ၼႆႉ ယူႇတႄႉမိူင်းပၢင်သၢင်း ယူႇတႄႉၵႃႈလႂ်ၵႃႈလီၼႆႉ မႃးယူႇၸပ်းလႅၼ်လိၼ်ထႆးၶဝ်ၼႆႉ ပဵၼ် 80 တီႈၼႆႉ။ ပၢၼ်ပေႃးမႁႃမိတ်ႈၶဝ်မီးထႅင်ႈ မႁႃမိတ်ႈၶဝ်မီးထႅင်ႈ ၸွမ်းမႄႈႁွင်ႈသွၼ်ၼႆႉ ၸွမ်းပိူၼ်ႈၼၼ်ႉ ၸွမ်းၼိူဝ်လွႆၸိူဝ်းၼၼ်ႉၵေႃႈ ၸုမ်းမႁႃသၢင်းၵဝ်ႇၶဝ်ၼၼ်ႉ မႁႃမိတ်ႈၶဝ်ထႅင်ႈ၊ ၸုမ်းမႁႃၵျႃႇၵေႃႈ ပဵၼ်မႁႃမိတ်ႈၶဝ်ထႅင်ႈ၊ ၸုမ်းပဢူဝ်းၽႅၼ်ႇလႅဝ် ယင်းဢႃႈ ၸုမ်းပဢူဝ်းလႅင်ၼၼ်ႉၼႃႇ ၵေႃႈပဵၼ်မႁႃမိတ်ႈၶဝ်ထႅင်ႈ။ ႁဵတ်းၼႆ ၽႅၼ်ႇဢူဝ်ႇၼႆႉၼႃႇ ပဵၼ်မႁႃမိတ်ႈၶဝ်ထႅင်ႈ ၶဝ်ႁၢမ်ႈထႅင်ႈၼႆ။ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ် ပိူၼ်ႈဝၢင်းၽႅၼ်မႃးၼႃႇ ၸိူင်ႉၼႆ။ ဢၼ်ၼႆႉ ထႆးၶဝ်ဝႃႈ ၽူႈမီးပိင်ႇၺႃႇၶဝ် ၽူႈမီးတၢင်းႁူႉၶဝ် ထႆးၶဝ်ဢွၵ်ႇမႃးလၢတ်ႈလွင်ႈၼႆႉ ႁဝ်းလႆႈပွႆႇဝႆႉႁိုင်ၼႃႇ ႁဝ်းဢမ်ႇဢဝ်သူၼ်ၸႂ်။ မိူဝ်ႈလဵဝ်ၼႆႉ ပၼ်ႁႃမၼ်း မိူဝ်းၼႃႈမႃးၼႆႉ မၼ်းတေလုၵ်ႉလၢမ်းတိၵ်းတိၵ်းယဝ်ႉ။ လႅၼ်လိၼ်ၼႆႉ ၵူႈပွၵ်ႈၼႆႉ ပဵၼ်လႅၼ်လိၼ်ၽႂ်လႅၼ်လိၼ်မၼ်းႁေ ႁဝ်းယူႇၽႂ်ယူႇမၼ်းႁေၼႃႇ ႁဝ်းဢမ်ႇၶဝ်ႈၵႂႃႇထိုင်တၢင်းၼႂ်းမၼ်းၼႆဝႃႈ တႃႇတေၵႄႈၶႆ ပၼ်ႁႃၸိူဝ်းၼႆႉ ယႃႇတေ ပေႃးၸၢင်ႈၶဝ်ႈမႃး ပေႃးမၼ်းၸၢင်ႈတိုၵ်းၶိုၵ်ႉၶဝ်ၼႆ ႁဝ်းလႆႈႁႄႉၵင်ႈဝႆႉၵႆၵႆၼႆၵေႃႈ ၸုမ်းၽၢႆႇပိၺ်ႇၺႃႇၶဝ် ၽူႈမီးတၢင်းႁူႉၶဝ်ၼႆႉ ၼၵ်ႉဝိၸႃႇၵၢၼ် ဝႃႈၼၼ်ၼႃႇ ၼႆႉ ပိူၼ်ႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ ပေႃးၼၼ် ႁဝ်းလူဝ်ႇ လွင်ႈဝတ်ႉထၼထမ်း လွင်ႈၽိင်ႈငႄႈၽိင်ႈထုင်း မိူၼ်ၼင်ႇတႆးၼႆႉ ႁဝ်းၵေႃႈမိူၼ်ၵၼ် မိူၼ်ၼင်ႇမိူင်းၵဵင်းတုင်ၼႆႉ မိူင်းတႃႈၶီႈလဵၵ်းၼႆႉ မိူင်းဢီႈသင် ဢႃႇတီႇမၼ်းၸပ်း လႅၼ်လိၼ်ၵၼ် လၢၼ်ႉၶဝ်ႈၵႂႃႇၼႂ်းလႅၼ်လိၼ်တႆးၼၼ်ႉၼႆႉၵေႃႈ ႁဝ်းလူဝ်ႇၵႂႃႇၸွႆႈၵၼ် ႁႂ်ႈမီးလွင်ႈတၢင်းၸမ်ၸႂ်ၵၼ် ႁဵတ်းၵေႃႈ မၼ်းတေၵၢႆပဵၼ်လွင်ႈႁႄႉၵင်ႈ လွင်ႈဢၼ်တီႈ ပၼ်ႁႃၸွမ်းလႅၼ်လိၼ်ၼႆႉ ၵဵဝ်ႇၵပ်းယႃႈမဝ်းၵမ် ၵဵဝ်ႇၵပ်းဢၼ်တီႈဝႃႈ ၶဝ်လႆႈႁူႉၽၢႆႇၼႂ်းႁဝ်း ႁဝ်းၵေႃႈႁူႉၽၢႆႇၼႂ်းၶဝ် ႁဝ်းၵေႃႈၸွႆႈၵၼ်ႁႄႉၵင်ႈ လွင်ႈဢမ်ႇလီတင်းလၢႆၸိူဝ်းၼႆႉၼႆႉ ၼၵ်ႉဝိၸႃႇၵၢၼ်ၶဝ်ၵေႃႈဝႃႈၼႆ ဝတ်ႉထၼထမ်း သဵတ်ႉထၵိတ်ႉ သင်ၶူမ်း ၵၢၼ်မိူင်းၼႆႉၼႃႇ ၶဝ်ဝႃႈၸိူင်ႉၼႆၼႃႇ မၼ်းတေလႆႈၶဝ်ႈၵၼ် ၶဝ်တေလႆႈၵႂႃႇၽိူၺ်ၽႄႈ မိူၼ်ၸိူင်ႉဝႃႈ မိူင်းၵဵင်းတုင်ႁိုဝ် မိူင်းပၼ်ႇႁိုဝ် လူဝ်ႇၵႂႃႇတင်ႈ ႁူင်းႁဵၼ်းထႆးၽွင်ႈႁိုဝ် လူဝ်ႇၵႂႃႇဢဝ်ၽိင်ႈငႄႈၽိင်ႈထုင်းထႆး ၵႂႃႇသွၼ်ၽွင်ႈ ႁဝ်းၵေႃႈဢဝ်သွၼ်ၽိင်ႈငႄႈၽိင်ႈထုင်းထႆး တႆးႁဝ်းသွၼ်ၶဝ်ၽွင်ႈ ႁႂ်ႈမီးလွင်ႈၸမ်ၸႂ်ၵၼ်ၽွင်ႈၼႆ မၼ်းတေထိင်းမႃးၵူႈၸိူဝ်ႉၵူႈမဵဝ်းၼႃႇ ၵဵဝ်ႇၵပ်းလွင်ႈပၼ်ႁႃၼႂ်းတူင်ႇဝူင်းၵူၼ်းၼႆႉ လွင်ႈယႃႈဝႃႈ လွင်ႈပဵၼ် လူဝ်ႇၸွႆႈၵၼ်ထိင်းလွင်ႈလီတင်းလၢႆၼႆႉ လူဝ်ႇႁႂ်ႈလႆႈပဵၼ်ၸိူင်ႉၼၼ်ၼၼ်ႉၼႃႇ ၶဝ်ၵေႃႈႁၼ်ထိုင်ၸိူင်ႉၼႆဢႃႈ။ ပေႃးႁဵတ်းၼႆ မၼ်းတေႁႄႉၵင်ႈလႆႈၼၼ်ႉၼႃႇ မၼ်းတေႁႄႉၵင်ႈလႆႈဝႃႈ လွင်ႈလီပဵၼ်ႁိုဝ်ၼႆ ၶဝ်တေၶဝ် လွင်ႈဢဝ်ၶၢဝ်ႇဢဝ်ငၢဝ်းၵေႃႈငၢႆႈ ဢီႈသင်ၵေႃႈငၢႆႈၼႆ ႁဝ်းၵေႃႈၸမ်ၸႂ်ၵၼ်ၼႆ။ ဢၼ်ၼႆႉၵေႃႈ မၼ်းပေႃးပဵၼ်တၢင်းတီႈလီတႄႉတႄႉ ၼႂ်းၶၢဝ်းယၢဝ်းၼႆႉ တိုၼ်းလႆႈႁဵတ်းဢႃႈ ၸိူင်ႉၼႆ။ ပေႃးၼႂ်းၶၢဝ်းယၢဝ်း ႁဝ်းႁဵတ်းၸိူင်ႉၼႆၼႆ ႁဝ်းၵေႃႈၸမ်ၸႂ်ၵၼ် ၸႂ်ႈဝႃႈ လႅၼ်လိၼ်ႁဝ်းၶႅၼ်ႇၵၼ်ၼႆႉ သူႁဝ်းၼႆႉ ဢမ်ႇၸႂ်ႈ ႁဝ်းလူဝ်ႇႁႂ်ႈၶဝ်ႈၸႂ်ၵၼ် ႁႂ်ႈပွင်ႇၸႂ်ၵၼ် ႁူမ်ႈမႆႉႁူမ်ႈမိုဝ်းၵၼ်ၼႆႉ မိူၼ်ၸိူင်ႉၼႆ ႁဝ်းပဵၼ်ၼင်ႇၶဝ်ၵေႃႈႁူႉ ၶဝ်လူဝ်ႇၸွႆႈႁဝ်းၸိူင်ႉႁဝ်းၵေႃႈႁူႉ ၶဝ်လူဝ်ႇၸွႆႈၶဝ်ၸိူင်ႉႁဝ်းၵေႃႈႁူႉၼႆ ႁႂ်ႈၸမ်ၸႂ်ၵၼ်ၼၼ်ႉၼႃႇ။ ယဝ်ႉ ပၼ်ႁႃၸိူဝ်းၼႆႉၵေႃႈ တေဢမ်ႇမီးၼၼ်ႉၼႃႇ။ မိူဝ်ႈလဵဝ်ၼႆႉ လွင်ႈလီတင်းလၢႆ ပၼ်ႁႃမႃးယူႇၸွမ်းလႅၼ်လိၼ်ၼႆႉ ၶၢဝ်းတၢင်း 10 ပီၼႆႉ ယႃႈမႃႉ ယႃႈဢီး ယႃႈထၢင်ႇ လပၢတ်ႇ ၸွတ်ႇၵႂႃႇၵူႈတီႈၵူႈလႅၼ် ၸိူင်ႉၼႆၼႃႇ ပဵၼ်ပေႃႈလဵင်ႉၶဝ်မႃးႁဵတ်းၵိၼ်မူတ်းဢၼ်ၼႆႉ မိူင်းတႆးမိူင်းတႆးဢၼ်ၼႆႉ ႁဝ်းဝႃႈ ၶၼၢတ်ႈတွင်ႈၸွမ်းလႅၼ်လိၼ်ၼႆႉၵေႃႈ သမ်ႉဝႃႈၸုမ်းဢၼ်ပိူၼ်ႈမႃးႁႃပၢႆးမၢၵ်ႈမီး ႁဵတ်းၼႆႉ ႁဝ်းဝႃႈမီးပဵၼ် 80 တီႈၼႆႉမၼ်းၼႃႇ 80 တပ်ႉၼႆႉ တေဢမ်ႇၸႂ်ႈၵႂႃႇ ဝႃႈၼင်ႇဝႃႈ တီႈၵေႃႈမီးၵူၼ်း 20 50 မႃးႁဵတ်းၼႆ ဝၢင်းတီႈၵေႃႈယႂ်ႇ ဝၢင်းတီႈၵေႃႈလဵၵ်ႉၵၼ် ႁဝ်းဝႃႈၼေႃႈ 80 တီႈၼႆႉ ဢၼ်ၼႆႉၼႃႇ ပေႃးမႃးတူၺ်းတၢင်းၵၢၼ်မိူင်း တၢင်းၵၢၼ်သိုၵ်းႁဝ်းၼႆႉ မၼ်းလႆႈႁၢင်ႈႁႅၼ်းဢီႈသင် တႆးႁဝ်းၼႆႉ ဝႃႈပဵၼ်မိူင်းတႆးဝႃႈၼႆၼႃႇ တင်ႈတႄႇၵဵင်းႁၢႆးႁိုဝ် ၵဵင်းမႆႇႁိုဝ် မႄႈႁွင်ႈသွၼ်ႁိုဝ်ၼၼ်ႉ ၸၢပ်ႈၵႂႃႇတင်းမၼ်း ပဵၼ်မိူင်းတႆးဝႃႈ ႁဝ်းဝႃႈၼၼ်ႉ ၵူၺ်းၼႃႇ ပိုၼ်ႉတီႈဢႃႇၼႃႇတႆး သမ်ႉမီးမွၵ်ႈၵႃႈႁိုဝ်လႃႇ ၵေႃႈႁၼ်ႁၼ်ၵၼ်ယူႇၸိူင်ႉၼၼ်ၼႃႇ ၵေႃႈႁဝ်းဢမ်ႇၵႂႃႇသူၼ်ၸႂ်လႄႈ လွင်ႈၸိူင်ႉၼႆ ႁဝ်းဢမ်ႇၵႂႃႇဢဝ်ၸႂ်သႂ်ႇ ႁဝ်းၵေႃႈမႃးဝႃႈၵၼ် ႁင်းၵူၺ်းႁဝ်းၵူၺ်း ပဵၼ်ၼႆႉ မီးၼႆ ၵေႃႈၽိတ်းမိူဝ်းထုၵ်ႇၵေႃႈထုၵ်ႇ ႁဝ်းၵေႃႈမႃးဝႃႈၸိူင်ႉၼၼ်ၵၼ်ၼႃႇ ပိင်ႈဢဝ်ၸိူင်ႉၼၼ်ၼႃႇ ပဵၼ်ၸိူင်ႉၼၼ်ၵၼ်ၼႃႇ ပေႃးထိုင်ၶၢဝ်းမႃးၶွင် ၵေႃႈလႆႈၵေႃႈပဵၼ်ပိူၼ်ႈမူတ်းယဝ်ႉၶႃႈၼၼ်ႉ ၵေႃႈလႆႈၵေႃႈပဵၼ်မႁႃႇမိတ်ႈပိူၼ်ႈ ပေႃးၼၼ် သုမ်းထႅင်ႈၼႃႇ ႁဝ်းဢၼ်ၼႆႉ မၼ်းပဵၼ်ၸိူင်ႉၼၼ် ၵွပ်ႈပိူဝ်ႈၼၼ် လွင်ႈၸိူင်ႉၼႆႉ ၼင်ႇႁိုဝ်တႆးႁဝ်းပေႃးတေၽွမ်ႉၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ဝႃႈၼၼ် ပေႃးတေဢဝ်ၸုမ်း ပေႃးတေၸူးဢဝ်ၶဝ်ဝႃႈလႄႈ ပွတ်းဢွၵ်ႇပွတ်းၸၢၼ်းၼႆႉၼႃႇ ဢၼ်ပဵၼ်ၸိုင်ႈသုၵ်း ၸုမ်းသိုၵ်းတႆးႁဝ်းၼႆႉၼႃႇ မၼ်းဢုပ်ႇၵၼ်လႆႈ ၶဝ်ၵေႃႈဢမ်ႇၶတ်းၸႂ်ဢုပ်ႇၵၼ်ၼေႃႈ ၼႃႇ မၼ်းလူဝ်ႇမီးတူဝ်ၵၢင် မိူၼ်ၸိူင်ႉမိူင်းဢိတ်ႇသရေးၼၼ်ႉၼႃႇ တင်းၵုမ်ႇႁႃးမၢတ်ႉၶဝ်ၼၼ်ႉၼႃႇ ပႃႇလႅတ်ႉသတၢႆးၶဝ်ၼၼ်ႉၼႃႇ ၵႂႃႇလႄႈ ၶဝ်ၵိုတ်းတိုၵ်းၵၼ်လႆႈ မၼ်းၸႂ်ႈၶဝ်ၼင်ႇၵၼ်ဢုပ်ႇၵၼ်ဝႆႉၼႃႇ တေလႆႈၵႂႃႇပိုင်ႈဢမေႇရိၵၢၼ်ႇ တေလႆႈပိုင်ႈဢီႇၵျိပ်ႉ တေလႆႈပိုင်ႈၵူၼ်းဢၼ်ၸမ်ၽၢႆႇပုၼ်ႉၼႆႉ ဢၼ်ၸမ်ၽၢႆႇၼႆႉၼႃႇ မိူၼ်ၼင်ႇဢီႇၵျိပ်ႉ မၼ်းၵေႃႈၸမ်ၸုမ်းႁႃးမၢတ်ႉလႄႈ ၶဝ်ပဵၼ်မုသလိမ်ႇမိူၼ်ၵၼ်လႄႈ မိူၼ်ၼင်ႇဢိတ်ႇသရေး မၼ်းၵေႃႈ သလၢမ်ႇ မၼ်းၵေႃႈပဵၼ်ဢမေႇရိၵၢၼ်ႇၼၼ်ႉၼႃႇ လူဝ်ႇဢဝ်ၸိူဝ်းၼၼ်ႉမႃးဢုပ်ႇၽွင်ႈ ဢၼ်ၼႆႉၵေႃႈမိူၼ်ၵၼ် တႆးႁဝ်းၼႆႉၼႃႇ လူဝ်ႇႁႂ်ႈလုၵ်ႈၽီႈ လူဝ်ႇႁႂ်ႈထႆးၼႆႉၸွႆႈႁဵတ်းပၼ် လူဝ်ႇၵႂႃႇယွၼ်းထႆးၼႆႉ ႁႂ်ႈယူႇပဵၼ်ၵူၼ်းၵၢင် ႁႂ်ႈႁွင်ႉဢုပ်ႇၵၼ် ႁွင်ႉပွတ်းႁွင်ႇမႃး ႁွင်ႉပွတ်းၸၢၼ်းမႃး မိူင်းလႃးတႄႉ ႁွင်ႉလႆႈ ႁွင်ႉလႆႈတႄႉ ႁူႉ ဢုပ်ႇၵၼ် ႁႃတၢင်းဢွၵ်ႇလူမ်ႈၵၼ်ၼႃႇ ၼႂ်းပွတ်းလႅၼ်လိၼ်ႁဝ်းၼႆႉ လူဝ်ႇလႆႈၶိုင်ၸိူင်ႉႁိုဝ် ၽိင်ႈငႄႈၽိင်ႈထုင်း လူဝ်ႇလႆႈၸိူင်ႉႁိုဝ် လူဝ်ႇလႆႈၶိုင်ၸိူင်ႉႁိုဝ် တႆးႁဝ်းလူဝ်ႇလႆႈၽွမ်ႉၵၼ်ၸိူင်ႉႁိုဝ် ႁဝ်းလူဝ်ႇႁဵတ်းၵၢၼ်ၸိူင်ႉႁိုဝ် မိူင်းပွတ်းႁွင်ႇ ပၼ်ႁႃမီးသင် မီးလွင်ႈၸုမ်း မီးၵွင်ႈၵၢင်ႇ ၸၢဝ်းၶိူဝ်းမၼ်းၼမ်ၼၼ်ႉၼႃႇ ၵေႃႈႁၼ်ၵၼ်ၼၼ်ႉၼႃႇၼၼ်ႉ ပွတ်းၸၢၼ်း ပၼ်ႁႃမီးၸိူင်ႉႁိုဝ် ၵေႃႈႁၼ်ၵၼ်ၼၼ်ႉၼႃႇ ဢဝ်ႁႂ်ႈထႆးၶဝ်ပဵၼ်တူဝ်ၵၢင်မၼ်းၼႆႉ ၼၼ်ႉၵေႃႈ ၶႂ်ႈၵႂႃႇၽိတ်းပိူၼ်ႈ ထႅင်ႈတၢင်ႇမိူင်း ဢၼ်ပိူၼ်ႈႁၼ်လီၸွမ်းၵေႃႈ ဢၼ်ပိူၼ်ႈႁၼ်လီၸွမ်းၵေႃႈ မႃးဢုပ်ႇၵၼ် ယႃႇပေႁဵတ်းၸိူင်ႉႁဝ်းဢုပ်ႇၵၼ်ၼႆႉ ၸုမ်းၼၼ်ႉၶႂ်ႈပဵၼ်ၸိူင်ႉၼႆ ၸုမ်းၼၼ်ႉၶႂ်ႈပဵၼ်ၸိူင်ႉၼႆ ၼႆ ပေႃးမႃးႁႃဢုပ်ႇၵၼ်ၵေႃႈ ပေႃးမီးလွင်ႈၽႂ်လွင်ႈမၼ်းၼၼ်ႉၼႃႇ တႃႇတေၶဝ်ႈၵၼ်ၼၼ်ႉလႆႈၼႆ ယႃႇႁႂ်ႈပဵၼ်ၸိူင်ႉၼၼ် ႁႂ်ႈပိူၼ်ႈမီးၵူၼ်းၵၢင်မၼ်းႁေ ၵူၼ်းမိူင်းၵေႃႈႁူႉၸွမ်းႁေ ၵူၼ်းႁဝ်း ၵူၼ်းလူင်ႁဝ်းႁေ ၽၢႆႇႁွင်ႇ ၵူၼ်းလူင်ႁဝ်း ၽၢႆႇၸၢၼ်းၼႆႉ ၵူၼ်းထႆးႁေ မႃးဢုပ်ႇၵၼ်ၼႆ တႃႇတေ ၶိုင်ၼႂ်းမိူင်းတႆး ပၼ်ႁႃၼႂ်းမိူင်းတႆးၼႆႉ မီးယူႇပွတ်းၼႆႉ ပဵၼ်ၸိူင်ႉၼႆၼႆႉ ပွတ်းၼႆႉပဵၼ်ၸိူင်ႉၼႆၼႆႉ ၵႃႈၼႆႉပဵၼ်ၸိူင်ႉၼႆ ၵႃႈၼႆႉပဵၼ်ၸိူင်ႉၼႆ ႁဝ်းလူဝ်ႇၵႄႈၶႆသိုဝ်ႈသိုဝ်ႈၼႆ ယွၼ်းဢဝ်တၢင်းႁူႉတီႈပိူၼ်ႈၽွင်ႈ။ ႁဝ်းမီးလွင်ႈၸိူင်ႉႁိုဝ် ႁဝ်းတၢင်ႇတီႈပိူၼ်ႈၽွင်ႈ ပိူၼ်ႈဢဝ်လၢတ်ႈၼႄႁဝ်းၽွင်ႈၼႆ ႁဝ်းၵေႃႈတေလႆႈမီးလွင်ႈၸမ်ၸႂ်ၵၼ်ၽွင်ႈ။ ၵႃႈပိူၼ်ႈမႃးၼႆႉ ပေႃးႁဝ်းသွင်ၸုမ်းဢုပ်ႇၵၼ်ၵႂႃႇၼႆ မၼ်းၶဝ်ႈၵၼ်လႆႈလႄႈ ပေႃးၵႂႃႇဝႃႈ မဵဝ်းမဵဝ်း မဵဝ်းၵေႃႈ ၵႄႈမႃးၵႄႈႁိုဝ်ၵၼ်ၼၼ်ႉ မၼ်းပဵၼ်လၢႆးၵူႈပွၵ်ႈၵူႈပွၵ်ႈၵၼ်ၼႆ မၼ်းလႆႈလႄႈ မဵဝ်းၼၼ်ႉ မၼ်းၵႂႃႇၼႃႇ မၼ်းပေႃးၼၼ်တႄႉ မၼ်းတေလႆႈပိုင်ႈဢိင်ၵူၼ်းတၢင်းၼွၵ်ႈ ဢၼ်ပိူၼ်ႈမီးတၢင်းႁူႉတႄႉတႄႉၼၼ်ႉ မႃးၸွႆႈႁဝ်း မႃးၸွႆႈၵပ်းသိုပ်ႇၵပ်းသၢၼ်ပၼ်ႁဝ်း ႁဵတ်းၼႆၸင်ႇတေၵႂႃႇလႆႈ ၸွမ်းလႅၼ်လိၼ် ပရယူတ်ႇၵေႃႈပဵၼ်တင်းသွင်ၽၢႆႇ ႁဝ်းၵေႃႈလႆႈပရယူတ်ႇ ထႆးၶဝ်ၵေႃႈလႆႈပရယူတ်ႇ တႃႇတေႁႄႉၵင်ႈၸွမ်းလႅၼ်လိၼ် ဢၼ်ၼႆႉပဵၼ်ၽၢႆႇတႆး ဢၼ်ၼႆႉပဵၼ်ၽၢႆႇထႆး တပ်ႉၽႂ်တပ်ႉမၼ်း တီႈလႂ်ထုၵ်ႇလီယူႇ ၼႂ်းၽႅၼ်ႇလိၼ်ၶဝ် ၶဝ်ထုၵ်ႇလီယူႇၵႃႈလႂ် ႁဝ်းၼႂ်းၽႅၼ်ႇလိၼ်ႁဝ်း ထုၵ်ႇလီယူႇၵႃႈလႂ် ႁဝ်းလူဝ်ႇသၢင်ႈထႅင်ႈၵႃႈလႂ် ပိူၼ်ႈၼၢမ်ႇမႃးႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉ ႁဝ်းလူဝ်ႇဝူၼ်ႉၵႆၵႆ ႁဝ်းလူဝ်ႇႁၢင်ႈႁႅၼ်းဢႃႈ ၸိူင်ႉၼႆ။ ႁဝ်းဢမ်ႇႁဵတ်းသင် သမ်ႉယူႇလူင်ပၵ်းၵဝ်ႇပိူင်ၵဝ်ႇ ႁၢမ်ႈၵုမ်ႇၽိတ်းၵုမ်ႇမေႃးၵၼ်ၵမ်း ၼႆႉ မိူၼ်ႁဵတ်းၼႆႉ ၵမ်းၵဝ်ၼႆႉ မႂ်းၼႆႉ ၵဝ်ၽႂ်ၼႆႉ ဢမ်ႇႁူႉဢႃႈ ပေႃးဢမ်ႇၸႂ်ႈၽၢႆႇၵေႃႈၽၢႆႇၼၼ်ႉ ဢၼ်မၼ်းမီး ဢၼ်တဵင်ႈၼႆႉ မီးဢၼ်လဵဝ်ဝႆႉ ဝႃႈၼင်ႇ ယႃႇတီႈမိူင်းၵိုင်ၼႆႉ မၢၵ်ႇတႅၵ်ႇၼႆႉ ထႅင်ႈၼၼ်ႉ ၵမ်း ၼႄၵၼ်ၼႃႇ ၼႄၵၼ်မႃးၼႃႇ မၼ်းတိုၼ်းၸႂ်ႈၽၢႆႇၼႃႇ မၼ်းၸႂ်ႈၽၢႆႇလႂ် တႄႉမၼ်းမီး မၼ်းတိုၼ်းၸႂ်ႈၼႃႇ မၢင်ၸႂ်ႈ မၼ်းပဵၼ်ၽၢႆႇတႄႉ ဢမ်ႇႁူႉၼႃႇ ဢၼ်ၼၼ်ႉၼႃႇ ၵုမ်ႇႁဵတ်းၼႆ တိၵ်းတိၵ်း မၼ်းလႆႈယဝ်ႉလႄႈ ၶဝ်ၼႆႉ မၼ်းသုမ်းၼႃႇၼႃႇၼႆႉ မီးဢၶတိတေႃႇၵၼ်ႁႄႉ ပုမ်မၢင်ၵၼ်ႁႄႉ ပဵၼ်တႆးႁွင်ႉၵၼ်ႁႄႉ ပိူၼ်ႈတႄႉ လွင်ႈဝၢၼ်ႈလွင်ႈမိူင်းၼႆႉ ပိူၼ်ႈၼႆႉ ပိူၼ်ႈတူပ်းမိုဝ်းပႂ်ႉဢဝ်ၼႃႇ ပိူၼ်ႈတူပ်းမိုဝ်းပႂ်ႉ ပေႃးၸူမ်းဝႆႉ ႁၢင်ႈႁႅၼ်းဝႆႉဢဝ်ၼႃႇ တီႈလႆႈၼၼ်ႉၼႆႉ ႁဝ်းတႄႉ တမ်းပႆႇၵႂႃႇထိုင်တီႈလႂ် တိုၵ်ႉမေႃၵၼ် တိုၵ်ႉဢၼ်ဝႃႈမဵဝ်းမဵဝ်းတေႃႇၵၼ်ၼႆႉ မၼ်းၸႂ်ႈၼႃႇ မဵဝ်းၼၼ်ႉၼႃႇ မၼ်းၶႅမ်ႉဢိတ်းဢဝ်ၼႃႇ ၸိူဝ်းၼၼ်ႉတႄႉ မၼ်းလႃႈလင်တိၵ်းတိၵ်းဢဝ်ၼႃႇၼႆႉ လႃႈလင်တိၵ်းၵွပ်ႈပိူဝ်ႈၼၼ် ထႆးၶဝ်ၼၼ်ႉလႄႈ ႁႂ်ႈထႆးၶဝ် ႁဝ်းတိူင်ႇပၢင်ထႆးၶဝ် ဢုပ်ႇၵၼ်ၼႆႉ ႁႂ်ႈပိူၼ်ႈမႃးပဵၼ်တူဝ်ၵၢင်ၸွႆႈပၼ် ဢၼ်ၼႆႉ မၼ်းပဵၼ်တၢင်းဢွၵ်ႇတီႈလီမဵဝ်းၼႆႉၼႃႇ တီႈလီမဵဝ်း ထႆးဢမ်ႇၵႃးၵေႃႈ တီႈလႂ်တီႈဢၼ်ပိူၼ်ႈႁၼ်လီၸွမ်းႁဝ်းၼၼ်ႉၼႃႇ ၼၵ်ႉဝိၸႃႇၵၢၼ်ထႆးၶဝ် ဢၼ်ပိူၼ်ႈပွင်ႇၸႂ်ၸွမ်းႁဝ်းၸိူဝ်းၼၼ်ႉႁိုဝ်ၼႆႉ ၽၢႆႇၽူႈမီးဢမ်းၼၢတ်ႈၶဝ် ၽၢႆႇသိုၵ်းၶဝ် ၽၢႆႇၵၢၼ်မိူင်းၶဝ် ႁဝ်းၵေႃႈၶတ်းမႃး ႁဝ်းၶႂ်ႈလၢတ်ႈသင် ႁဝ်းၶႂ်ႈဢုပ်ႇသင် ပေႃးထွင်ႇပဵၼ်ၼႆ ပေႃးၸၢၼ်းပဵၼ်ၼႆ ပေႃးႁဝ်းႁဵတ်းၼႆ လိူမ်ႈတူၼ်ႈတေငဝ်ႈၵႂႃႇၸိူင်ႉၼႆတႄႉ ပၼ်ႁႃတႄႉ ဢိတ်းဢိတ်းဢွတ်းဢွတ်း ဢၼ်ႁဝ်းသုၵ်ႉသၢၵ်ႉၸိူင်ႉၼႆ တေႁၢႆၵႂႃႇၸွမ်းၵႄႈၸွမ်းၵၢင်ၼႃႇ။ ယဝ်ႉၵေႃႈ ႁဝ်းလူဝ်ႇႁူမ်ႈၵၼ်ႁဵတ်းၵၢၼ်ၵႂႃႇ ပေႃးထွင်ႇႁဵတ်းၸိူင်ႉၼႆ ပေႃးၸၢၼ်းႁဵတ်းၸိူင်ႉၼႆ ၼႆၶိုင်ၵႂႃႇ ၺႃးၵၼ် ယုမ်ႉယုမ်ႉယႃႉယႃႉ ၵိၼ်ၶဝ်ႈႁူမ်ႈမူႇၵၼ်ၼႆ ဢုပ်ႇၵၼ်ၼႆ ဝၢင်းၽႅၼ်မိူၼ်ၵၼ်ၼႆ မီးသၢၵ်ႈသေႇလၵ်းထၢၼ် မီးၵူၼ်းမိူင်း ၵူၼ်းၼွၵ်ႈၶဝ် ၵူၼ်းသင်ၶဝ် ပိူၼ်ႈၵေႃႈၸွႆႈဢုပ်ႇ ၸွႆႈၵႄႈၶႆပၼ်ႁႃၼႂ်းၵၢင်ႁဝ်း ႁဵတ်းၼႆ ပေႃးႁဵတ်းၼၼ်ၼႆ မိူဝ်ႈပိူၼ်ႈဝၢင်းလီႁေ မိူဝ်ႈပိူၼ်ႈဢၢၼ်းၶႂ်ႈလီႁေလႄႈ ယူႇၵၢင်ႁဝ်း ႁဝ်းၵေႃႈမေႃဢၢၼ်းၼႃႇဢိတ်းၼႃႇ။ ၵူၼ်းလူင်ႁဝ်း ဢၼ်ၵဝ်ႇၵဝ်ႇၸိူဝ်းၼႆႉ ဢၼ်ဝူၼ်ႉၽိတ်းမႃးၸိူဝ်းၼၼ်ႉ ဢၼ်ႁဵတ်းၽိတ်းမႃးၸိူဝ်းၼၼ်ႉၵေႃႈ တေၸၢင်ႈမေႃယွမ်းမႃႇၼႃႉမႃးဢိတ်းၼၼ်ႉၼႃႇ ၵၢၼ်ႁဝ်းၵေႃႈလူဝ်ႇလႆႈၵႂႃႇၼၼ်ႉၼႃႇ။ ဢၼ်ၼႆႉတႄႉ ထႆးၶဝ်ၵေႃႈ မိူဝ်ႈလဵဝ်ၼႆႉ ၶဝ်တိုၼ်းဝူၼ်ႉဝႆႉယဝ်ႉ ၶဝ်တိုၼ်းတေႁဵတ်းႁေမဵဝ်းႁေမဵဝ်း ၸွမ်းလႅၼ်လိၼ်ၼႆႉ ၶဝ်တေပွႆႇၵႂႃႇၸိူင်ႉၵူႈပွၵ်ႈပွၵ်ႈဢမ်ႇလႆႈယဝ်ႉ။ ၵူၺ်းၼႃႇ ၶဝ်တေၸႂ်ႉလၢႆးၶျေႃးႁေ လွင်ႈသဵၼ်ႈတၢင်းသၢႆတၢင်း လွင်ႈယူႇလွင်ႈၵိၼ် လွင်ႈသင်လွင်ႈသဵင်ႈၼႆႉ ယဝ်ႉၵေႃႈ မၼ်းဢမ်ႇၵၢင်ႉလႆႈ ၶဝ်တွင်ႈလႆႈမႃးပိုင်ႈဢိင်ႁဝ်းၼႃႇ ပိုင်ႈဢိင်တႆးဢႃႉၼႃႇ။ တႆးၵေႃႈပဵၼ်ၶဝ်ႈတၢင်းႁဝ်းၵမ်းၼၼ်ႉ ၶဝ်ႈတၢင်းၵေႃႈ ႁဝ်းၵေႃႈလူဝ်ႇႁဵတ်းႁႂ်ႈပဵၼ်ၵၢၼ် ၵၢၼ်ၶဝ်ၵေႃႈပဵၼ် ၵၢၼ်ႁဝ်းၵေႃႈပဵၼ် တႃႇတေ ၽဵဝ်ႈမွႆးယႃႈမဝ်းၵမ် လွင်ႈဢမ်ႇလီတင်းလၢႆ တီႈဢၼ်မႃးတူၵ်းယူႇၸိူဝ်းၼႆႉၼႆႉ ဢၼ်ၼႆႉၵေႃႈပဵၼ်ပႃးၼႆႉ ၵွပ်ႈပိူဝ်ႈယႃႈမဝ်းၵမ်ၼႆႉၵေႃႈ မၼ်းပဵၼ်ၽေးတႄႉတႄႉၼႃႇ ႁၼ်တႃႇတႆးႁဝ်းၼႆႉၵေႃႈ ႁၼ်ၵၼ်ယူႇၼႆႉ တီႈၼႆႈ မၼ်းပဵၼ်ၽေးတႃႇ မၼုတ်ႉ မၼုတ်ႉသႃႉ ၵူၼ်းတင်းလုမ်ႈၾႃႉၼႆႉ မၼ်းတိုၼ်းၽိတ်းဢႃႉ။ ပေႃးႁဝ်းၵိူဝ်းလႆႈၵိၼ် ၼမ်ႉတွၼ်းၽွၼ်းၼိူဝ်မၼ်းတၢၼ်ႇတၢၼ်ႇႁေဝႆႉၵေႃႈ မၼ်း တၢင်းဢပျတ်ႈၼႆႉ မၼ်းၵိုင်ႇငၢမ်ႇၵႂႃႇၼႆဢိတ်းဢႃႉၼႃႇ။ ပေႃးႁဝ်းဝူၼ်ႉ ၽၢႆႇပႃႈမၢင်ႇမီး တူဝ်ၽႂ်တူဝ်မၼ်း ၸုမ်းၽႂ်ၸုမ်းမၼ်း ႁဵတ်းၼၼ်ၵူၺ်းတႄႉ မၼ်းၶုမ်ႉၵၼ်ၼႃႇ မိူဝ်ႈလဵဝ်တႄႉ ႁဝ်းၵေႃႈ မၼ်းလႆႈမူဝ်းမႃး မႃးၸွမ်းဢၼ်ၼႆႉ ပဵၼ်သိပ်းသိပ်းပီ ၵူၼ်းႁဝ်းၵေႃႈလႆႈသုမ်းၼမ်ၼမ်ဢဝ်ၼႆ ႁဝ်းၵေႃႈၶိုၼ်းလူဝ်ႇမႃးႁူႉတူဝ်ၵၼ်ၼႆႉ ႁႃငိုၼ်းႁႃတွင်းၵေႃႈ ႁဝ်းႁႃလၢႆးမႂ်ႇ ႁဝ်းလူဝ်ႇၽွမ်ႉၵၼ်ႁဵတ်းၸိူင်ႉႁိုဝ်ၸိူင်ႉၼႆ မၼ်းမီးထႅင်ႈၼမ်ၼႃႇ မီးထႅင်ႈၼမ်ၼႃႇ ဢၢႆႈလွင်ႈႁႃ လွင်ႈတႃႇတေႁႃငိုၼ်း တႃႇတေႁႃၵူၼ်း တႃႇတေဢုပ်ႇၵၼ် လွင်ႈႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်း သင်ထိုင်ၼႆ မၼ်းဢိုပ်းၼႃႇ။ ဢၼ်ႁဵတ်းယူႇၸိူဝ်းၼၼ်ႉၵေႃႈ ပေႃးဝႃႈတၢင်းၶိုၼ်ႈယႂ်ႇမႃးၼႆ ၸိူဝ်းၼၼ်ႉၵေႃႈ တေႁၢႆၵႂႃႇ ႁၢႆၵႂႃႇ။ ယႃႇႁႂ်ႈႁဝ်း လုၵ်ႈလၢၼ်ႁဝ်း တူၵ်းပဵၼ်ၶိူင်ႈမိုဝ်းၼႂ်းၸႃႉၸိူဝ်းၼႆႉ။ ပေႃးႁဝ်းတေႁဵတ်းဝၢၼ်ႈႁဵတ်းမိူင်းၼႆတႄႉ မၼ်းတေၵႂႃႇသုၵ်ႉသၵ်ႉၸွမ်းဢၼ်ၼႆႉတိၵ်းတိၵ်းတႄႉ မၼ်းလႆႈဢႃႈၼႃႇ။ ဢၼ်တီႈၽၢၼ်ႇမႃးၵေႃႈၽၢၼ်ႇမႃး မၼ်းၽၢၼ်ႇမႃးႁေ ႁဝ်းၵေႃႈ ႁဝ်းလူဝ်ႇလႆႈႁူႉတူဝ်ႁေ ႁဝ်းလူဝ်ႇလႆႈၶိုၼ်းမႄးႁေ ႁဝ်းလူဝ်ႇလႆႈၶပ်ႉၶိုင်သိုဝ်ႈၼႆ ဢၼ်ၼႆႉတႄႉ ႁဝ်းလူဝ်ႇလႆႈဢုပ်ႇၵၼ်ၼႃႇ လူဝ်ႇလႆႈဝၢႆႇၼႃႈဢုပ်ႇၵၼ်ႁေၵေႃႈ ႁႃလၢႆးတၢင်းမၼ်း။ ပေႃးဢၢၼ်းႁဵတ်းဢဝ်တႄႉတႄႉၼႃႇ ပေႃးဢၢၼ်းႁဵတ်းဝၢၼ်ႈႁဵတ်းမိူင်းတႄႉတႄႉ ပေႃးဢၢၼ်းႁဵတ်းတႃႇၸိူဝ်ႉတႃႇၶိူဝ်းတႄႉတႄႉ တိုၼ်းလႆႈဢုပ်ႇၵၼ် တိုၼ်းလႆႈဢုပ်ႇၵူႈဝၼ်း ႁႃလၢႆးတၢင်းၵူႈဝၼ်း ၶိုင်ၵူႈဝၼ်း ၽႅၼ်ၵၢၼ် ႁဝ်းတႃႇတေၶဝ်ႈထိုင်တိင်ႇတိင်ႇ တႃႇတေၵႂႃႇတိင်ႇတိင်ႇ တႃႇတေဢုပ်ႇတိင်ႇတိင်ႇ ၵူၼ်းၸုမ်းၼႆႉ မူႇၼႆႉ ၶိူဝ်းၼႆႉ လူဝ်ႇဢုပ်ႇၸိူင်ႉ ဢုပ်ႇၵၼ်ၸိူင်ႉ ႁႃလၢႆးၸိူင်ႉၼႆ မၼ်းတိုၼ်းလူဝ်ႇႁဵတ်းၵူႈဝၼ်းၼႃႇ။ ပေႃးဢၢၼ်းႁဵတ်းဢဝ်တႄႉတႄႉၵေႃႈ ပေႃးဢၢၼ်းႁဵတ်းဢဝ်ၸိုဝ်ႈႁဝ်းဝႃႈလၢႆလၢႆ မိူၼ်ၼင်ႇဢၼ်ပူၼ်ႉမႃးၼႆႉ ႁဝ်းႁဵတ်းၼႆ ႁဝ်းပဵၼ်ၶုၼ် ႁဝ်းပဵၼ်ၵၢၼ်မိူင်း ႁဝ်းႁဵတ်းၼႆ ႁဝ်းဝႃႈႁဵတ်းၼႆ မၼ်းသမ်ႉၵႂႃႇ သမ်ႉၵႂႃႇတၢင်းၼႃႈလႆႈ။ ဢၼ်ၼၼ်ႉမၼ်းပဵၼ် မၼ်းႁဵတ်းႁႂ်ႈမၼ်းမႃးႁႄႉပႅတ်ႈတၢင်းၶိုၼ်ႈယႂ်ႇၶွင်ႁဝ်းဝႆႉ မၼ်းမႃးထူင်ႇၶႂၢမ်းၸရိူၼ်းမႃးၼၼ်ႉၼႃႇ ၼႃႇ။ ဢၼ်ထႅၼ်ႈတီႈၵူၼ်းမိူင်းတေလႆႈႁဵတ်းၸိူင်ႉၼႆၸိူင်ႉၼႆ ဢမ်ႇၸၢင်ႈႁဵတ်းၼႃႇ။ ဢႃႇၼႃႇထိူၼ်ႇမႃးၶုမ်းဝႆႉ ဢႃႇၼႃႇထိူၼ်ႇမႃးၶုမ်းဝႆႉ ၵူၼ်းၶႂ်ႈႁဵတ်းလီၵေႃႈ ဢမ်ႇၸၢင်ႈႁဵတ်းလီ၊ ၵူၼ်းၶႂ်ႈႁဵတ်းလွင်ႈႁႂ်ႈမၼ်းပဵၼ်ထုၵ်ႇမႅၼ်ႈ ထုၵ်ႇတွင်ႈ ထုၵ်ႇၸွမ်း ပၵ်းပိူင်တြႃးၼႆၵေႃႈ မၼ်းပဵၼ်လႆႈ။ ၵွပ်ႈပိူဝ်ႈမၼ်းမီး ၸဝ်ႈဢႃႇၼႃႇ ဢၼ်တီႈႁဵတ်းထုၵ်ႇမႅၼ်ႈၼၼ်ႉ မၼ်းယူႇဝႆႉတၢင်းၼိူဝ်မၼ်းႁဵတ်းၼၼ်ၼႃႇ။ ပေႃးလၢတ်ႈၶိူဝ်းၵၢၼ်မိူင်းဢိတ်း ပေႃးတိုၵ်းၶိူင်ႈဢိတ်းၵေႃႈ ၽၢမ်ႇႁတ်းလၢတ်ႈဢႃႈ၊ ပေႃးလၢတ်ႈသမ်ႉ ၺႃးၵိၼ်ၼေႃႈ၊ ႁဵတ်းၼၼ်ႁဵတ်းၼႆဢႃႈ ၼႆလႃႇ။ မၼ်းပဵၼ်ၸိူင်ႉၼၼ် တိၵ်းတိၵ်း လၢႆပီလၢႆႁိုင်လႄႈ ၼႆႉ လွင်ႈသိုၵ်းလွင်ႈသိူဝ်ႁဝ်းၼႆႉ တင်ႈတႄႇၼႆႉ တႄႇမိူဝ်ႈ 1970 ပၢႆပၢႆ တေႃႇမႃးထိုင်ၵႃႈၼႆႉ မိူဝ်ႈလဵဝ်ၼၼ်ႉၼႃႇ ၶၢဝ်းတၢင်း 50 ပီ 40 ပီပၢႆၼႆႉ တႆးႁဝ်းၼႆႉ လႆႈလူႉတၢႆၸွမ်းလွင်ႈသိုၵ်းလွင်ႈတႆးႁဝ်းၼႆႉ မၼ်းၼမ်ၵႃႈႁိုဝ် ဢၼ်ဝႃႈၼၼ်ႉလႄႈ မၼ်းၼပ်ႉဢမ်ႇလႆႈဢဝ် မိူဝ်ႈလဵဝ်ၼႆႉ မၼ်းၼမ်မႃးၼမ်မိူဝ်ႈၼႃႇ တင်ႈတႄႇႁဝ်းပဵၼ်လုၵ်ႈဢွၼ်ႇမႃးၼႆႉၼႃႇ ပိူၼ်ႈဢမ်ႇတွင်ႈတိုၵ်းႁဝ်း ႁဝ်းၵၼ်ထၢင်ႇၽိတ်းၵၼ် ႁဝ်းၵၼ်ၶၢႆၵၼ် ႁဝ်းၵၼ်ၼႄၵၼ်ၼႆၵေႃႈ မၼ်းၵၼ်တၢႆတိၵ်းတိၵ်းဢႃႈ ၵူႈပွၵ်ႈၼႆႉ။ ပေႃးပဵၼ်ၵူၼ်းဝၢၼ်ႈၼွၵ်ႈၼႆႉ ပေႃးၶဝ်ႈဝဵင်းၵႂႃႇၼႃႇ ၵႂႃႇသိုဝ်ႉသၢႆႉသၢႆႉ မၢင်ၸိူဝ်းမၢင်မဵဝ်း ႁေမႃးၶၢႆ ၽိတ်းဢဝ် ထၢမ်ၼၼ်ႉဝႃႈ ၵႂႃႇၸူးမႃးၼႆႉ ၵႂႃႇၼႂ်းဝဵင်းၼၼ်ႉ ၸိူင်ႉၼႆ ဢမ်ႇလႆႈၼႆ တူဝ်ဢဝ်တၢႆၼႆ လူဝ်ႇၺႃးပိူၼ်ႈၼႆ ႁဵတ်းၼႆ မီးတႄႉတၢႆတႄႉၼႃႇ ၵူႈပွၵ်ႈၵေႃႈ ပဵၼ်မႃးၼႃႇ မိူဝ်ႈ 1980 ၸိူင်ႉၼႆ မိူဝ်ႈပၢၼ် ပုၼ်ႈႁွင်ႇယုင်ႈၼၼ်ႉမႃးၼၼ်ႉ မိူဝ်ႈပၢၼ်မႅၵ်ႉၵူတ်ႉမႃးၼၼ်ႉဝႃႈ ၸိူင်ႉၼၼ် တၢႆၵႂႃႇၵႃႈၵႃႈ ဢမ်ႇႁူႉၼႃႇ တေႃႇထိုင်မိူဝ်ႈလဵဝ် ၵေႃႈတိုၵ်ႉမီးယူႇလႄႈ ၸိူင်ႉၼၼ်ၼႃႇ။ ဢၼ်တၢႆၵၼ် ဢၼ်ပိူၼ်ႈလူမႃးႁဵတ်းႁဝ်း ႁဝ်းၼင်ႇၵၼ် ထၢင်ႇၽိတ်းၵၼ်ၼႆႉ ၼၼ်ႉၵေႃႈၽိတ်းတႄႉ ၼၼ်ႉၵေႃႈ ဢဝ်ပဵၼ်ၽၢႆႇၼႆႉၽၢႆႇႁဵတ်းၼႆ ဢၼ်တၢႆၵႂႃႇၵႄႈၵၢင်မႃးၼႆႉ မၼ်းပဵၼ်ႁူဝ်ၸိူင်ႉၼႆၵူၺ်းၼႆ ၼမ်ၼႃႇၼႆ။ ၵၢၼ်ႁဝ်းဢမ်ႇၶိုၼ်ႈၼႃႈ ႁဝ်းၵၼ်လူဝ်ႇၶႃႈၵၼ်ၵႅင်ဝႆႉ ႁဝ်းၵၼ်လူဝ်ႇမၢင်ႇၵၼ်ၶိုၼ်းဝႆႉၼႆ။ ဢၼ်ၼၼ်ႉမၼ်းပဵၼ်ၽၢႆႇယွမ်းတိၵ်းတိၵ်း ၽၢႆႇသုမ်းတိၵ်းတိၵ်းၼႆ 40-50 ပီၼႆႉ ပဵၼ်မႃးၸိူင်ႉၼၼ်ၼႃႇ သုမ်းႁူဝ်တိၵ်းတိၵ်း။ ႁဝ်းၵေႃႈႁမ်ႉ ပေႃးႁမ်ႉ မူၼ်ႉမႄးလီလီ ပေႃးႁမ်ႉမႃးမႄးလၢႆးမႂ်ႇလီလီ ႁမ်ႉထွမ်ႇသဵင်ၵူၼ်းမိူင်း တႄႉတႄႉဝႃႈဝႃႈၼႆ မၼ်းၵေႃႈလႆႈသုမ်းၵႂႃႇႁဵတ်းၼႆတိၵ်းတိၵ်းဝႆႉ။ ထိုင်ဝႃႈႁဝ်းၵျႃႉၶိုၼ်ႈမႃးဢိတ်းၵေႃႈ ဢၼ်ၽူႈၶဵၼ်ႁဝ်းၼၼ်ႉ ၽၢႆႇတၢင်းၼႃႈႁဝ်းၼၼ်ႉ မၼ်းၶိုၼ်ႈၵႂႃႇ ႁဝ်းဢမ်ႇၶိုၼ်ႈၸွမ်းဢဝ်ဢႃႈ။ မိူၼ်ၸိူင်ႉဝႃႈ ၵူၼ်းၵႃႉၶၢႆၼၼ်ႉၼႃႇ ပေႃးႁဝ်းမီးမႃ ပိူၼ်ႈမီးမႃႉ၊ ပေႃးႁဝ်းမီးမႃႉ ပိူၼ်ႈမီးၵႃး ဝႃႈၼၼ်ၼႃႇ။ ၵေႃႈမိူၼ်ၸိူင်ႉၼၼ် မၼ်းၶိုတ်းၵၼ် ႁဝ်းသုမ်းတိၵ်းတိၵ်း။ ဢၼ်ၼၼ်ႉ ယႃႇပေလႆႈပဵၼ်ၸိူင်ႉၼၼ်။ မိူဝ်ႈလဵဝ်ၼႆႉ ႁဝ်းလူဝ်ႇမူၼ်ႉမႄးၵၼ် ႁဝ်းလူဝ်ႇႁၢင်ႈႁႅၼ်း မိူၼ်ၸိူင်ႉၶဝ်ဝႃႈ မိူဝ်ႈၵႆႈၼၼ်ႉၼႃႇ တႆးႁဝ်းၼႆႉၵေႃႈ လူဝ်ႇဢုပ်ႇၵၼ် ၸုမ်းပွတ်းဢွၵ်ႇမႃးၸၢၼ်း လူဝ်ႇဢုပ်ႇၵၼ် ႁႂ်ႈလူဝ်ႇဢဝ်တူဝ်ၵၢင် မိူၼ်ၼင်ႇထႆးၶဝ် ထႆးၶဝ်ၵေႃႈ မၼ်းၶဝ်ႈတၢင်း မၼ်းပဵၼ်ၶႅၵ်ႇမၼ်းၼႃႇ မိူဝ်ႈလဵဝ်ၼႆႉ ၶဝ်ၵေႃႈလူဝ်ႇဢဝ်ၼႆႉ ၶဝ်ၵေႃႈၶႂ်ႈပိုင်ႈႁဝ်းၼႆႉ။ ပေႃးၶဝ်ပိုင်ႈႁဝ်း ႁဝ်းဢမ်ႇဢွၵ်ႇလၢႆးလႂ် ႁဝ်းဢမ်ႇဢွၵ်ႇလၢႆးလႂ် ႁဝ်းဢမ်ႇတိုၵ်ႉၵုမ်ႇဝႃႈ လၢႆးၵဝ်ႇႁဝ်း တိုၵ်ႉပဵၼ်ၵဝ်ႇပဵၼ်မႂ်ႇ ႁႅၼ်းတီႈၶဝ် ပိူၼ်ႈဝႃႈ တေၵႂႃႇပိုင်ႈတၢင်ႇမဵဝ်း ပိူၼ်ႈႁဵတ်းမဵဝ်း ပိူၼ်ႈႁဵတ်းမဵဝ်း ပိူၼ်ႈယူႇလၢႆလႄႈ ပိူၼ်ႈတႃႇတေႁဵတ်းၵၢင်လႅၼ်လိၼ် ပိူၼ်ႈၼၼ်ႉ ပိူၼ်ႈတိုၼ်းမီးဢႃႈၼႃႇ ပိူၼ်ႈတေပွႆႇႁႂ်ႈလၢမ်းၶဝ် ၸိူင်ႉၼၼ်ၸိူင်ႉၼႆ ပိူၼ်ႈႁဵတ်းဢႃႈ ပိူၼ်ႈတေမီးဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈမၼ်းပဵၼ်တိုဝ်ႉတၢင်းႁဝ်း ပိူၼ်ႈတေႁွင်ႉႁႃႁဝ်း ႁဝ်းၵေႃႈလူဝ်ႇႁွင်ႉႁႃပိူၼ်ႈ ႁဝ်းလူဝ်ႇၶဝ်ႈၸႂ်ၶဝ်ႈႁႃပိူၼ်ႈ ႁဝ်းလူဝ်ႇဢုပ်ႇၵၼ် တီႈပိူၼ်ႈဢဝ်မႃးႁႂ်ႈမႃးပၼ်တၢင်းႁူႉၼိူဝ်ႁဝ်း ႁႂ်ႈမၼ်းသိုဝ်ႈသိုဝ်ႈၸႂ်ႈၸႂ်ႈ ပွင်ႇၸႂ်တႄႉ ႁဝ်းၵေႃႈဢဝ်တႄႉ ၼႆ ႁဝ်းလူဝ်ႇႁဵတ်းၵႂႃႇႁႂ်ႈမၼ်းပဵၼ်တႃႇသိုဝ်ႈတႃႇၶိူဝ်းတႄႉတႄႉၼႆ ဢၼ်ၼၼ်ႉၼႆႉ ႁဝ်းၵေႃႈလူဝ်ႇလႆႈၶဝ်ႈႁႃပိူၼ်ႈၼၼ်ႉၼႃႇဝႃႈ တီႈတႄႉၼႆႉ ႁဝ်းၵေႃႈလူဝ်ႇၶဝ်ႈႁႃပိူၼ်ႈၼႃႇ ပိူၼ်ႈၵေႃႈႁၼ်ထိုင်ႁဝ်း ပိူၼ်ႈၵေႃႈႁူႉၸၵ်းႁဝ်း ပိူၼ်ႈၵေႃႈႁူႉၸၵ်းႁဝ်းလီၼႃႇၵွၼ်ႇလႃႈၼႃႇ မၼ်းၸႂ်ႈပိူၼ်ႈႁူႉၸၵ်းႁဝ်း ပိူၼ်ႈႁူႉၸၵ်းႁဝ်းလီၼႃႇၵွၼ်ႇၼႃႇ ၵူၺ်းၵႃႈ ပိူၼ်ႈၸၢင်ႈလၢတ်ႈႁၢင်ႈၸွမ်းႁဝ်းဝႆႉၵႂႃႇၼႃႇ ဢၼ်ၼႆႉၵေႃႈမႃးၽၢၵ်ႇဢုပ်ႇၵၼ် ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 21 မိူဝ်ႈၼႆႉ ၼႆႉၵေႃႈ ၵဵဝ်ႇၵပ်းလွင်ႈႁဝ်းၽွင်ႈၼႆႉ ၵဵဝ်ႇၵပ်းလွင်ႈ မိူင်းၼွၵ်ႈမိူင်းၼႃးၽွင်ႈၼႆႉ ၵၢၼ်မိူင်းၼႆႉ မၼ်းတေပဵၼ်ၵႂႃႇ ၵၢၼ်မိူင်းလဵၵ်ႉလဵၵ်ႉ မၼ်းၸႂ်ႈဝႃႈ မၼ်းတေယဝ်ႉၼႃႇ မၼ်းယဝ်ႉ ၵႂၢမ်းဝႃႈ ၵၢၼ်မိူင်းၼႆႉ ပိူၼ်ႈႁဵတ်းၵႂႃႇပဵၼ် သၽႃႇဝၶွင်ၵၢၼ်ၼေႃႈ မႅၼ်ႈၼၼ်တႄႉ ၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ၵၢၼ်ယူႇၵၢၼ်ၵိၼ် ၵၢၼ်သင်ၸိူဝ်းၼႆႉ ပိူၼ်ႈ မၼ်းတိုၼ်းတေလႆႈႁဵတ်း မၼ်းတိုၼ်းတေလႆႈၶိုင် မၼ်းတေလႆႈၵိုၵ်းမၼုတ်ႉ မၼ်းတေလႆႈၵိုၵ်းၵူၼ်းၼေႃႈၼႃႇ ၸိူဝ်းၼႆႉၼႃႇ ယူႇၵႃႈလႂ်ၵေႃႈ တိုၼ်းတေလႆႈႁဵတ်းၵၢၼ် ႁဵတ်းၵၢၼ်ႁႃၵိၼ် ႁဵတ်းၵၢၼ်လဵင်ႉတွင်ႉ ႁဵတ်းၵၢၼ်တႃႇတူင်ႇဝူင်းၵူၼ်း တႃႇသင်ၶူမ်း တႃႇၸိူဝ်ႉၶိူဝ်း တႃႇသႃႇသၼႃႇၼႆႉ မၼ်းတေလႆႈပႃးၵိုၵ်းမၼုတ်ႉ ၵိုၵ်းမၼုတ်ႉသၵူၼ်းႁဝ်းၵႂႃႇယဝ်ႉ ဢၼ်ဝႃႈၼၼ်ႉတႄႉ ႁဝ်းၵေႃႈ မၼ်းၵၢင်ယၢၼ်လႆႈ လွင်ႈၸိူဝ်းၼႆႉ ဢၼ်ဝႃႈၼၼ်ႉတႄႉ ႁဝ်းၵေႃႈႁူႉလီပွင်ႇ သိုဝ်ႈၽႂ်သိုဝ်ႈမၼ်း ႁဵတ်းၵေႃႈၵိူတ်ႇမႃးၵေႃႈ လႆႈႁဵတ်းၵၢၼ်တႃႇၸိူဝ်ႉတႃႇၶိူဝ်းၼႆႉ ဢၼ်ဝႃႈၼၼ်ႉတႄႉ ယႃႇပေယူႇလၢႆလၢႆ မွၵ်ႈၵႃႈလႆႈၵိၼ်ၵူၺ်း မွၵ်ႈၵႃႈလႆႈၵိၼ်ၵူၺ်း ၵႃႈယူႇၵႃႈလႂ်ၵူၺ်း ပေႃးလႆႈၵိၼ်ပေႃးယဝ်ႉၼႆၵေႃႈ ယႃႇပေဝႃႈၸိူင်ႉၼၼ် ႁႂ်ႈဢွၼ်ၵၼ် ဝၢႆႇၼႃႈၸူးၵၼ် ဝၢႆႇၼႃႈၸူးၽႅၼ်ႇလိၼ် တႃႇၸိူဝ်ႉတႃႇၶိူဝ်းႁဝ်း ဢၼ်ဝႃႈၼၼ်ႉၵေႃႈ ၶႂ်ႈၽၢၵ်ႇထိုင် ၸိူင်ႉၼႆၶႃႈ။ မိူဝ်ႈၼႆႉၶႃႈ ပေႃးၼၼ်ၵေႃႈ ၼႆႉၵွၼ်ႇၶႃႈ။ မိူဝ်ႈၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ။